ၽူႈမႆႈၸႂ် ၼၼ်ႉၼေႃႈ ၼေႃႈၼႃႇ ဝႃႈတီႈၼႆႈၵွၼ်ႇ ၵေႃႈႁႂ်ႈဝူၼ်ႉပျေႃႇပျေႃႇသႃႇသႃႇ ၼၼ်ႉၼႃႇ ၼေႃႈၼႃႇ။ ပီႈယၢဝ်း ၸူမ်းၸိူဝ်းၼႃႇ ၼေႃႈ ႁဝ်းပီႈၼွင်ႉၼႆႉၼႆႉ ႁၵ်ႉၵၼ်ၼႃႇ တၢင်ႇၸိူင်ႉႁိုဝ်ၼႆၵေႃႈ လွင်ႈဢၼ်ႁဝ်းပီႈၼႆႉ ၽႃႇတယၢၼ်ႇၵၼ်ၼႆႉၼႆႉ ၵေႃႈထွမ်ႇထႅင်ႈၼႆၼႃႇ ၼေႃႈၼႃႇ။ ၸွင်ႇဝႃႈၼွင်ႉ ပီႈတီႈယၢၼ် သူလွႆလွႆၼႃႇ တူဝ်ၵူမ်ႈၸႂ်ၼွႆႉ ၸၢင်ႈယႃႇဝၼ်းၼႆႉ ႁပ်ႉတႃမႃးၸႂ်။ ယၢမ်းမႃးမိူဝ်ႈၼႆႉ ၸဝ်ႈၶိုၼ်းႁူမ်ႈပႃး သၵ်းၶႃႈၶၼ်ၶိုၼ်း လိၵ်ႈလိၵ်ႈလၢင်း ပီႈတီႈလႄႈလိုမ်း မၼ်းၶိုၼ်းမႃးတွင်းလွင်ႈၵႂၢမ်းမႃး ပီႈယွၼ်းၼႃႈ ထၢင်ႇသုင်လႄႈ။ ဢမ်ႇၸိုတ်ႈၵေႃႈၼႃႇ ၼွင်ႉဢိူၺ်း တေၶၢတ်ႇ ဢမ်ႇၶႂ်ႈၶၢတ်ႇၵေႃႈ တေလႆႈလွႆးယဝ်ႉၼႃႇ ၶႅမ်ႉတႅင်ႇလီလႃႈ ၼေႃႈ ႁၵ်ႉၶဝ်ဢႃႈ ဢွၼ်ႇၼႂ်းပၢတ်ႇတွင်ႇ ႁဝ်းဝႃႈၵေႃႈ ပေႃးလွင်ႈလဵၼ်ႈမႃးၼႆႉ ၼွင်ႉယိင်းတေထၢင်ႇ လဵၼ်ႈၼွင်ႉယိင်းတေထၢင်ႇ သူပေႃးပႆထိုင်ဝၼ်း ၶွႆႈဝၼ်းၼႃႈတၢႆၼႃႇၼေႃႈ။ ၸိူဝ်းၼေႃႈ ပေႃးပီႈၸႂ်ယႅတ်ႉၼႆ ယၢၼ်သူယိင်းမိူဝ်း ႁႂ်ႈလူဝ်ႇပူၼ်ႉသုင်ၶိုၼ်း ၼင်ႈတၢင်းၶၢဝ်ၼွၼ်း ၶျေႃးၼွင်ႉၵႂႃႇထိုင်ၼႃႈ ပႃႇၶိူဝ်းၼွင်ႉယိင်း ပီႈယႃႉထၢင်ႇၵိူဝ်း ဝႃႈသဵင်ဢူၵ်းလွၼ်ႉၼႃႇ။ ပေႃးဝႃႈသူၼွင်ႉယိင်း ထႅင်ႈသဵင်တွင်ႉလေႃး ႁဝ်းမေႃလႆႈပဵၼ်ၶေႃၸူမ်း ၶေႃၵႂၢမ်းယိင်း ယဵၼ်ၸဵမ်ၸႂ်တီႈၸွမ်း မုၼ်ၸိူဝ်းၽၢႆႇလင်ဢႃႈလႄႈ။ ၼေႃႈ မၼ်းပဵၼ်လႆႈၵူႈၸေႃႈ ၸၢတ်ႈၵွၼ်ႇဢွၼ် တေႃႇလႆႈၽေႃႇလႆႈဝၢင်း ဢၵျွင်းဢႃႈ ပႃႇရမီႇဢႃႈ သူလႄႈႁဝ်းမိူဝ်ႈဢွၼ်ၼႃႈၶိုၼ်း။ လိူၼ်ၼႃႈၼွင်ႉဢိူၺ်း တေပဵၼ်ၸိူင်ႉၼႆယဝ်ႉ ပဵၼ်ၵေႃႈၽဝ် တေၵိၼ်လဝ်ႈမဝ်း ယႃႇသေၸိူဝ်း ပႃးလႄႈ တၢင်းတတၢင်းၼိူဝ် တၢင်းတတၢင်းၼိူဝ် လွင်ႈ ၸႃႉဝႃႈ ပၢၼ်ဝၼ်း ပီႈလႄႈၼွင်ႉတႄႉ ဢမ်ႇၶၢတ်ႇ၊ ၸႃႉ ပီႈလႄႈၼွင်ႉတႄႉ ဢမ်ႇၶၢတ်ႇ၊ ၵွပ်ႈပိူဝ်ႈၸွမ်းလူၺ်ႈမၢတ်ႈတႃမႄႈၵွၼ်ႇ ၵႃႈထဝ်ႈၼႃႇ ဢုပ်ႇဢွၼ်ႇထလႃး ၼွင်ႉဢၼ်ၸဵၵ်းဢမ်ႇလေႃႇ ၶႂၢင်ႇၵူၼ်းၸၢႆး တေတွပ်ႇၽၢႆႇမၢၵ်ႇၼႆႉၼႃႇ ၼေႃႈ ၼွင်ႉဢႃႈ သူ တၢင်းႁၵ်ႉႁဝ်း ပီႈၼွင်ႉၼွင်ႉ သူလႄႈႁဝ်း ၼႂ်းမိူဝ်ႈၼႆႉ မၼ်းၸိူၵ်ႈပေႃးယဝ်ႉ ၸွႆႈပေႃးၵူၼ်း ၼႂ်းၶၢဝ်းမီးတၢင်းၵိၼ် ၶႃႈၵၢင်ၽွင်ႈ။ တီႈၵမ်းတီႈၸဝ်ႈယၢင်ႈယႃႈထၢတ်ႈၵႂႃႇ မိူဝ်ႈဝၼ်းၼႆႉလႄႈ ၵႂႃႇပေႃးဝႃႈ ထိုင်မိူဝ်ႈၶၢဝ်းၶမ်ႈၶိုၼ်း လဵၵ်ႉလဵၵ်ႉၼွင်ႉဢိူၺ်း ပီႈသူဝၼ်းလူႇ ၸိုၵ်းၵူႈမိူဝ်ႈသူလႄႈႁဝ်းလႄႈ ၶဝ်ဝႃႈ ၸႂ်ဢိင်ႁူမ်ႈၼွၼ်းၵၼ်ၵႂႃႇ။ ယိင်းဢႃႈ ၼွင်ႉဢိူၺ်း ပီႈသူၼွင်ႉၶိုၼ်းၼႃႈ ဝၼ်းၽုၵ်ႈၵေႃႈ ၽွင်းမိူဝ်ႈသူလႄႈႁဝ်းလႄႈ မိူဝ်းၼႃႈလွတ်ႈပၢတ်ႇ ဢဝ်ၵၼ်ၶေႃႈၼႂ်းၶျေႃး ၸူဝ်ႈပၢၵ်ႇဢႃႈၼေႃႈ ၵေႃႈလၢတ်ႈၸူးၵၼ် ၵေႃႈလၢတ်ႈၸူးၵၼ် မိူၼ်မိူဝ်ႈယၢမ်းၼၼ်ႉၼႃႇ ပီႈၼွင်ႉ။ ဢေႃႈ ၼႂ်းပၢၼ်ႁဝ်းၶႃႈ ဢၼ်ႁွင်ႉလၢတ်ႈဝႃႈ မိူဝ်ႈလွႆးလွႆး ဢၼ်ဝႃႈၼႆႉ သုတ်းတီႈၼႆႈယဝ်ႉ။ ၵွပ်ႈပိူဝ်ႈၼၼ် ႁဝ်းထၢမ်လႆႈ မိူင်းတႆးၶႃႈၼၼ်ႉ မၼ်းလီပျေႃႇၵွပ်ႈႁိုဝ်ၼႆ လီပျေႃႇၸွမ်း လီမူၼ်ႈၸွမ်း တူင်ႈႁႆႈတူင်ႈၼႃး ဝႃႈၼၼ် မီးၸိူင်ႉၼၼ်ၶႃႈ။ ၼႃးၵေႃႈလီလႄႈ ၶဝ်ႈမႃးပဵၼ်ၵူၼ်းၼႃး လီၵႂႃႇၼႃႇၼႃႇ ၼႂ်းၸႂ်ႁဝ်းၼႆႉၼေႃႈ။ လႄႈ ၶၼ်ၵေႃႈလႆႈၶႃႈၵႂႃႇ ပဵၼ်ၵႂႃႇ ၵေႃႈၵႂႃႇ ၼႂ်းၼႃႇၼႂ်းၸႂ် ၶၼ်ၵေႃႈမီးဢႃႇၼႃႇၵေႃႈမီးဢႃႇ ၵေႃႈမႃးပဵၼ်ၵူၼ်း လီၵႂႃႇၼႃႇၼႃႇ ၼႂ်းၸႂ်ႁဝ်းၼႆႉၼေႃႈ။ လႄႈ ၶၼ်ၵေႃႈလႆႈၶႃႈၵႂႃႇ ပဵၼ်ၵႂႃႇ ၵေႃႈၵႂႃႇ ၼႂ်းၼႃႇၼႂ်းၸႂ် ၼႅတ်ႈဝႆႉ တၢင်ႇပီ ဝၼ်းလီဢမ်ႇတၼ်းတူၺ်း၊ ၼႅတ်ႈမၢင်ႇတၢင်ႇၸူဝ်ႈ ႁိူၼ်းႁူဝ်ဢမ်ႇတၼ်းမႄး၊ ၼႅတ်ႈဝႆႉၵူႈမိူဝ်ႈ ၶေႃႈသိူဝ်ႇပေႃးတၢၼ်ႇၶႅပ်ႈၶႆ၊ ၼႅတ်ႈလၢတ်ႈၼႅတ်ႈၸႃ တႃပေႃးဢမ်ႇတၼ်းၽႅပ်ႉ၊ ၼႅတ်ႈႁွမ်ငိုၼ်းႁွမ်ၶဝ်ႈ ထၢင်ႇတၢင်ႇထဝ်ႈမီးၵႆ၊ ၼႅတ်ႈႁွမ်ၶဝ်ႈႁႅမ်ႁွမ်ငိုၼ်း တိုၼ်ႇဢၢၼ်ႇၵိုၵ်းၵမ်ႇၽႃႇ၊ ၼႅတ်ႈၵိၼ်ၽၵ်းၵိၼ်ၶဝ်ႈ ထၢင်ႇဢမ်ႇထဝ်ႈသမ်ႉယၢၼ်၊ ၼႅတ်ႈၵိၼ်ၶဝ်ႈၵိၼ်ၽၵ်း ထၢင်ႇတေလၵ်ႉသမ်ႉငိူဝ်ႈ၊ ၼႅတ်ႈၵိၼ်ၼႅတ်ႈၽဵဝ်ႈ ၶဵဝ်ႈပေႃးမၢင်ပဵၼ်တႅဝ်း၊ ၼႅတ်ႈဢိုၼ်ၸၢင်ႇၶမ်ၶေႃး ၵိၼ်လေႃးၽသႂ်ႇတႅၵ်ႇ၊ ၼႅတ်ႈၵိၼ်ဢမ်ႇဝၢၼ် ၼႅတ်ႈသၢၼ်ဢမ်ႇၶိုၼ်ႈ၊ ၼႅတ်ႈႁဵတ်းလူႉငၢႆႈ ၼႅတ်ႈပၢႆႈၶူဝ်းသုမ်ႈၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸၢဝ်းၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၶျႆးၶၢဝ်ပီ တပႄးၼမ်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီဝိၸႆး သြႃႇၸဝ်ႈ ၸဝ်ႈသြႃႇပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃးပေႃႈထဝ်ႈမႄႈထဝ်ႈ မႄႈပႃႈပေႃႈလုင်း ပီႈပႃႈၼႃႉဢႃ ပီႈၶူၺ်ပီႈလူဝ်း ပီႈဢၢႆႈပီႈၼၢင်း ၼွင်ႉယိင်းၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်းပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈသေလႄႈ ယွၼ်းၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶႃႇသမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈပဵၼ်ၶူဝ်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈၵႂၢမ်းပေႃႈၵႂၢမ်းမႄႈ တၢင်းၵျၢင်ႉလီၵမ်လီ ၶွင်လီၶွင်မျၢတ်ႈ ၶွင်ၵတ်ႉၶွင်ၶႅၼ်ႇ ငဝ်ႈႁၢၵ်ႈ ၸိူဝ်ႉၸၢတ်ႈၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ် ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ထွမ်ႇတႅဝ်ငဝ်ႈ တေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ယႂ်ႇယႂ်ႇၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ဢၢႆႈသိူဝ်ၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ်ႇ လိၵ်ႈသႅၼ်လႅမ်ႇ ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၽၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၽၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈဢမ်ႇသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီယွၼ်းၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆႉဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉယႃႈ ၽႂ်ပေႃးၵၢင်ႈဝေႇၵႆႇ ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။ ဢၢႆႈသိူဝ်ၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ်ႇ လိၵ်ႈသႅၼ်လႅမ်ႇ ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၽၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈပေႃႈတၼ်း ၼၢင်းသၢဝ်ၽူႈယိင်း ၼွၼ်းပေႃးၽၼ် သၢႆငၢၼ်းသဵင်ၸိုဝ်ႈလိုဝ်း လွင်ႈဢမ်ႇသိုဝ်ႈမၼ်း သၢမ်တူၺ်းၼႆႉ ဝၢႆးၵိၼ်ယႃႈမႃး ပေႃးလႆႈပဵၼ် သၢႆယွမ်သင်ႇၵိၼ်ယႃႈ ၵွၼ်းပျွင်းလူင် လီယွၼ်းၵၼ်ႁၼ် သၢႆတႆးႁဝ်းၶဝ် ယႃႇၼႆႉဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၢၼ်သႂ် ပေႃးသပ်းတိုတ်ႉယႃႈ ၽႂ်ပေႃးၵၢင်ႈဝေႇၵၼ် ယႃႇပေယိူင်ႈ ဢၢႆႈသၢႆၵွၼ်းပျွင်းလူင်။ ဢၢႆႈသိူဝ်ၵွၼ်း ပျွင်းပႃႇထုင်ႉ ၼႂ်းထုင်ႉသမီး ပျွင်းယႃႈလမ်ႇ လိၵ်ႈသႅၼ်လႅမ်ႇ ဢွမ်ၼမ်ႉမၼ်း ၶီႈယူႇၶီႈလူမ်း ၵူၼ်းၵႂၢမ်းၼမ် ၼွၼ်းၽၼ်ႁွတ်ႈမိူဝ်း မိူင်းၼိပ်ႉပၢၼ်ႇ လိုမ်းၶူင်းၵၢင် ၵႂႃႇလႂ်ၵေႃႈ ၵွၼ်းပျွင်းလူင် မိူဝ်ႈၼုမ်ႇႁၢင်ႈလဝ်ႈ ပီႈ ပေႃးတၼ်း ၼၢင်းသၢဝ်ၽူႈယိင်းၼွၼ်းပေႃးၽၼ် သၢႆဢၢႆႈငၢၼ်းသဵင်ၸိုဝ်ႈလိုဝ်း။ လွင်ႈငၢမ်းသႂ်မၼ်းသၢမ်တူၺ်းၼႆႉ ဝၢႆးၵိၼ်ယႃႈမႃးပေႃးလႆႈပဵၼ် သၢႆဢၢႆႈယွမ်သင်ႇၵိၼ်ယႃႈၵူၼ်းပျွင်းလူင်။ လီဢွၼ်ၵၼ်ႁၼ်သၢႆၵႆႁဝ်းၶဝ် ယႃႇလႆႈဢမ်ႇပၼ်လွင်ႈၽွၼ်းလီ ၶီႈသႂ်ၶၼ်သႂ်ပေႃးသပ်း တိုတ်ႉယၢပ်ႇႁႂ်ႈပေႃးၵၢင်ႈလူၺ်ႈၵၼ် ယႃႇပေယိူင်ႈဢၢႆႈသၢႆၵူၼ်းပျွင်းလူင်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062-649-9249 ၶႃႈ။ ထိုင်ၶိင်ႇၼႃႇလီႇၵွင်မွင်းယၢမ်း မႅတ်ႈမႃးႁူပ်ႉထူပ်းထိုင်ၺႃးၵၼ်။ ဝၼ်းမိူဝ်ႈၼႆႉ ၶဝ်ႈၼႃႇလီႇၵွင်မွင်းယၢမ်း မႃးႁူပ်ႉထူပ်းထိုင်ၺႃး ၼမ်ႉၵႂၢမ်းတႆးပၢၼ်ၵဝ်ႇ လေႃႇမုၼ်တူၼ်ၸႂ် ၼမ်ႉၵႂၢမ်းပူႇတိင်ႇ ၼိုင်ႈၽူႈၵႅၼ်ႇၽူႈလူင်ႉလႅၼ်ႇ ဢမတ တၢင်းတႅမ်ႈတၢင်းႁွင်ႉ မေႃသွၼ်ႁူၺ်ႇၸွႆႈၶႃႈ ၼမ်ႉၵႂၢမ်းၼေႃႈ။ ဢၢႆႈသူယႃႈ ဢၢႆႈၵွၼ်းပျွင်း ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ ဢလူဝ်း ၶႅၼ်းၼႃႇၼေႃႈ။ မေႃသွၼ်ႁူၺ်ႇၸွႆႈႁဝ်းၶႃႈ ၵူၺ်းၼႃႇ လီသေလၢႆၼႃႇၵေႃႈ ပိူၼ်ႈလႆႈလပ်းတႃလိုမ်းမိူင်း ပႅတ်ႈႁဝ်းၵႂႃႇ ၽႂ်ၼမ်တၢၼ်ႇၼေႃႈ ပီႈၼွင်ႉႁဝ်းၶႃႈ။ ၼမ်ႉၵႂၢမ်းၶွင်ၸၢႆးမူးၶႃႈၼေႃႈ။ မေႃသွၼ်ႁူၺ်ႇၸွႆႈ မိူင်းပၼ်ႇၶႃႈ ပီႈၼွင်ႉႁဝ်းၶႃႈ။ ၶႃႈႁဝ်း ၸေးလေးပၢၼ်ၵဝ်ႇ ယွၼ်းဢဝ်မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်း ႁပ်ႉတွၼ်ႈ မႂ်ႇသုင်ထိုင် ၵူႈၸဝ်ႈၵူႈပႃး ပီႈၼွင်ႉဢမျႃး တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇဢူဝ်ႇ ဝီႇတီႇဢူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 သိုပ်ႇသျႄး သိုပ်ႇထွမ်ႇယိၼ်းဢဝ် တီႈယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၵေႃႈယဝ်ႉ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈသျႄးပၼ်ၵူႈမိူဝ်ႈၵူႈဝၼ်းလႄႈ လႆႈၽိတ်ႈမွၵ်ႇလၢတ်ႈပၼ် ယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈ ဢူဝ်း ႁဝ်းယူႇလမ်းပၢင်း ထွမ်ႇတၢင်းၼႆႉဢိူဝ်ႈ ထွမ်ႇတၢင်းၽူင်းဢိူဝ်ႈ ယူႇတၢင်းလမ်းပုၼ်း ထွမ်ႇတၢင်းၼႆႉဢိူဝ်ႈ ယူႇတၢင်းမႄႈႁွင်ႈသွၼ် ထွမ်ႇတၢင်းၼႆႉၶႃႈ ယူႇတၢင်းမႄႈသၢႆ တၢင်းမိူင်းၽၢင် မႄႈဢၢႆ တႃႈတွၼ်း ဝဵင်းႁႅင် တၢင်းမႄႈတႅင် ၵဵင်းလၢဝ် တၢင်းမႄႈသူၺ် မႄႈသၢႆ ၸႃႉၸိူဝ်းၼႆႉၼေႃႈ ပီႈၼွင်ႉႁဝ်းၶႃႈ ထွမ်ႇတၢင်းႁူင်းပွႆႇသဵင်ၼႆႉ ထွမ်ႇတၢင်းဢွမ်ႇလူမ်းၼႆႉ လႆႈထွမ်ႇယိၼ်းၵၼ်ယူႇ တၢင်းၼႃႈၾဵတ်ႉပုၵ်ႉ တၢင်းၽူင်း တၢင်းၶွမ်ႇပိဝ်ႇတႃႇ တၢင်းဝႅပ်ႉသၢႆႉ တၢင်းယူႇထုပ်ႉၼႆႉ ပွင်ႇလႅင်းၼႄပၼ်လႆႈ ၽိတ်ႈမွၵ်ႇလၢတ်ႈပၼ် ယႃႈတီႈၵႃႈ ပီႈလႄႈၼွင်ႉၼွင်ႉလႄႈ ပီႈၸွမ်းၵၼ်ပႃး ႁဝ်းၶႃႈ ၵဵဝ်ႇၸႃႉၸွႆႈၵၼ် သိုပ်ႇသၢၼ်တိုဝ်းၵမ် ပိုၼ်ၽႄႈ လွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၵႂၢမ်းဢွၵ်ႇ ၵႂၢမ်းၶႃႈ ႁဝ်းၶႃႈ ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး ပိုၼ်ၽၢဝ်ႇ ပိုၼ်ၽႄႈ ၽႃႇသႃႇ တၢင်းယဵၼ်ႇငႄႈ ၵႂၢမ်းပေႃႈ ၵႂၢမ်းမႄႈ ၸိူဝ်ႉၶိူဝ်းတႆးႁဝ်း ပဵၼ်ပိတ်ႉၸေး ဢယေးယႂ်ႇ တေႃႇငဝ်ႈႁၢၵ်ႈ ၸိူဝ်ႉၸၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ၸွမ်းၵၼ်ဢေႃႈ။ သျႄးပၼ်ၼမ်ၼမ်ၶႃႈ။ ႁူမ်ၸူမ်းႁပ်ႉတွၼ်ႈ တၢင်းလႅင်းယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉၶႃႈ PANKAO ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်း ပဵၼ်ၶူင်ငိုၼ်းႁၢဝ်းၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆးၼႆၵေႃႈ သျႄးပၼ်ၼမ်ၼမ်သေၵမ်းၶႃႈ။ ဝၼ်းမိူဝ်ႈၼႆႉ ပဵၼ်ဝၼ်းဢင်းၵႃး ဝၼ်းၵၢၼ်းတီႈ 30 လိူၼ်ပီႈၼွင်ႉတႆးႁဝ်းၶႃႈ တေႁူပ်ႉထူပ်းထိုင်ၺႃး ပဵၼ်လိူၼ် 8 လွင်ႈ 10 ၶမ်ႈ၊ လိူၼ် 8 ပဵၼ်လိူၼ်ၵူပ်ႉ ပေႃးလပ်းၵေႃႈ တေလႆႈလပ်းၵိၵ်ႉ တေလႆႈလပ်း 15 ၶမ်ႈ တေၵႂႃႇလပ်းႁူပ်ႉထူပ်းထိုင်ၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး ပဵၼ်လိူၼ် 8 လပ်း။ ပေႃးလိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈၼၼ်ႉတႄႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ် တေၸႃႉႁဵတ်းႁႅၵ်ႈ တေၸႃႉပုၵ်းႁိူၼ်းမႂ်ႇၼႆႉ ၶိုၼ်ႈယူႇႁိူၼ်းမႂ်ႇၼႆႉ သွင်ႇမင်ႇၵလႃႇ ၵူပ်ႉၵူႈၵိၼ်ၶႅၵ်ႇ တေၸႃႉၽုၺ်ႇသႅင်ႇၶႂၢၵ်ႈ တင်းမၢၵ်ႈမီး ၸီးပွႃးယေး လုၵ်ႈလၢင်းၼၢင်းမေး တေဢၢပ်ႈႁဵၼ်းလိၵ်ႈႁဵၼ်းလၢႆး တေၸႃႉၽုၺ်ႇပၢင်လိၵ်ႈပၢင်တြႃး ၵဵဝ်ႇၸႃး တေၸႃႉႁဵၼ်းႁူႉပၢႆးႁူႉပၢႆးမေႃ လွင်ႈႁႆႈလွင်ႈတႅမ်ႈ လွင်ႈႁေႃး လွင်ႈႁႆႇ လွင်ႈတိုင်ႈ လွင်ႈၵျွၵ်ႉ လွင်ႈၵႃႉ ပၢၼ်ၵူၼ်းႁဝ်းၶႃႈ တေၸႃႉႁေႃးလူတ်ႉလႃးၵႃးၶီႇၵေႃႈယဝ်ႉ လွင်ႈပိင်ႇၺႃႇၺၢၼ်ႇ ၵူႈသမ်ႇၵူႈလွင်ႈ ဢၢင်ႈဢၢၼ်းဢဵၼ်းဢၢၼ်း ယိူင်းမၢႆ ပိတ်ႉၸုပၼ်ႇ ဢၼႃႇၵၢတ်ႈ ၼင်ႇႁိုဝ်ႁဝ်းတေလီသေဢွၼ်တၢင်းသေၵဝ်ႇ မၢၵ်ႈမီးၶိုၼ်ႈယႂ်ႇ တူဝ်ႈတွၼ်းၵႂႃႇၼႃႈ။ လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ၵူၺ်းၼႃႇဝႃႈ ပေႃးပဵၼ်လိူၼ်လပ်း ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ၵေႃႈ သၢႆၶူၼ်ႁူဝ်ပႅတ်ႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ယဝ်ႉၵေႃႈ တႆႇတဵၼ်းတႆႇဢၢင်ႈ တႆႇဢၢင်ႈတႆႇတဵၼ်း ၵမ်ႈၼမ်ၼမ် ၽိတ်ႈပၢင်း ပုၵ်ႉၸေႃႇတဵၼ်း ဢၢင်ႈၽိူၵ်ႇဢၢင်ႈၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆးတႆႈ လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ မိူၼ်ၼင်ႇၽူႈပဵၼ် ပီႈမႃးၶၢမ်ႈဝၼ်းမႃးၶၢမ်ႈ ၽူႈမီးၼၢမ်ႇၵၢမ်ႇ ၵဵဝ်ႇၸတႃႇဝုတ်ႉၵၢမ်ႇဢူၼ်ႈပိူဝ်ႈ ၸိူဝ်းၸႃႉပဵၼ်ၶိင်းသထေး ၼၢႆးသထေး မၢၵ်ႈမီးလီပဵၼ် ၵတ်းယဵၼ်သိူဝ်းသႃႇ လႆႈၸႂ်ႉလႆႈၸၢမ်ႇ လႆႈႁပ်ႉၶၢမ်ႇဢဝ်ၽွၼ်းလီ ယူႇလီမၢၵ်ႈမီးၵၼ်ယဝ်ႉ။ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇမႃး ၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈပၼ် ၽေးၶဵၼ်ဢၼ်ႇတရႄႇ ယေႃးၵႃႇတၢင်းပဵၼ် ၵူႈသမ်ႇၵူႈလွင်ႈ ၸဵမ်မၼ်း ၽေးၵႂႃႇ ၽေးမႃး ၽေးၵႃး ၽေးလူတ်ႉ ၽေးလေႃႉ ၽေးႁပ်ႉၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁုင် ၽေးဢမ်ႇႁၢင်ႈ ၽေးၵႂႃႇတႃႇပႆတၢင်း ၽေးယူႇတႂ်ႈတႅပ်း ၽေးမႅပ်ႇတႂ်ႈတွင် ၽေးယူႇၼႂ်းၼွင် ၽေးယူႇၼႂ်းၼမ်ႉ ၵူႈသမ်ႇၵူႈလွင်ႈ ၼင်ႇႁိုဝ် တၢင်းယူႇလီမၢၵ်ႈမီးလႄႈ ၵၢမ်ႇၸတႃႇဝႃႇသၼႃႇ တီႈပိူၼ်ႈလႆႈၸႂ်ႉၸၢမ်ႇႁပ်ႉၶၢမ်ႇၽွၼ်းလီယူႇမိူဝ်ႈလဵဝ် တေလႆႈၸႂ်ႉၸၢမ်ႇႁပ်ႉၶၢမ်ႇဢဝ် ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵႂႃႇဝၼ်းတႃႇမိူဝ်းၼႃႈ ဢမ်ႇႁႂ်ႈၽေးၶဵၼ်ဢၼ်ႇတရႄႇ ၵူႈသမ်ႇၵူႈလွင်ႈ ဝေႇၼေႇယသတ်ႉတဝႃႇ ပိူၼ်ႈၸွႆႈၵႅတ်ႇၶႄႁႄႉၵင်ႈပၼ် ဢမ်ႇႁႂ်ႈၵႃႇယတူဝ်ၶိင်း တင်းယိင်းလႄႈၸၢႆး ၼႃႈႁိူၼ်းတႃယေး လုၵ်ႈလၢင်းၼၢင်းမေး ဢုၵ်ႉၸႃႇပိၵ်ႉၸေး လႆႈႁူပ်ႉထူပ်းၽေးၶဵၼ်ဢၼ်ႇတရႄႇ ပိူၼ်ႈၵေႃႈလႄႇၵၼ်ပုၵ်ႉၸေႃႇၵူဝ်းၵႆႇတႆႈ လွႆပႅတ်ႈ ၼႂ်းဝၼ်းလိူၼ်လပ်း ပေႃးၸိူင်ႉၼင်ႇၼၼ် ၸိူဝ်းၸႃႉပႆႇမီးတဵၼ်းဢၢင်းၽိူၵ်ႇဢၢင်းၶၢဝ် တႃႇတီႈတေတႆႈပႅတ်ႈၵၼ် ဝၼ်းတၼင်းၼူၺ်ႇ ဝၼ်းတိတ်ႉတီႈ 4 ၼႂ်းလိူၼ်ႁူၺ်ႈတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း ႁူပ်ႉထူပ်းၺႃးလိူၼ်ပႅတ်ႇလပ်းၼၼ်ႉၵေႃႈ ၼႅတ်ႈၵႂႃႇပုၵ်ႉၸေႃႇမႃးဝႆႉ ပီႈၼွင်ႉႁဝ်းၶႃႈၼေႃႈ ယႃႇပေလႆႈၵၢတ်ႇလႆႈၵျႃႉ။ ၵူၺ်းၼႃႇဝႃႈ ပေႃးပဵၼ်လိူၼ်ပႅတ်ႇ ဢမ်ႇဝႃႈပႅတ်ႇမႂ်ႇပႅတ်ႇလွင်ႈ ၶိူဝ်းတႆးႁဝ်းၶႃႈ ပွင်ႇဝႃႈ ပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်းဢၢင်ႇၵႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ပိူၼ်ႈလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုင်ၺႃး ၼႂ်းဝၼ်းဢၢင်ႇၵႃႇ မိူၼ်ၼင်ႇဝၼ်းဢၢင်ႇၵႃႇ တီႈ 30 မိူဝ်ႈၼႆႉ ပဵၼ်ဝၼ်းပႅတ်ႇၶွင်လိူၼ်ပႅတ်ႇ ပီႈၼွင်ႉတႆးၼႆလႄႈ ၸိူဝ်းၸႃႉလႆႈၵႂႃႇၽိတ်ႈပၢင်းပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်မႃးဝႆႉ ၵူဝ်းၵႆႇတႆႈ ပုၼ်ႈၼိုင်ႈၵေႃႈ တႃႇတေၵူဝ်းၵႆႇတႆႈ ပိုတ်ႇၽုၺ်ႇၼမ်ႉၶမ်း ၵျူဝ်ႇၸတႃႇဝႃႇသၼႃႇ ယွၼ်းသုၼ်ႇယွၼ်းလၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ယွၼ်းတၢင်းမၢၵ်ႈတၢင်းမီး တၢင်းၶိုၼ်ႈယႂ်ႇမၢၵ်ႈမီး တူဝ်ႈတွၼ်း သူးတွင်းတိူင်ႇၵၢဝ်ႇ လွင်ႈၼႃႈၵၢၼ်ၼႃႈငၢၼ်း ၼင်ႇႁိုဝ်တေႁူပ်ႉထူပ်းၼႃႈၵၢၼ်တီႈလီ ပေႃႈလဵင်ႉတီႈလီ ၼင်ႇႁိုဝ်တေႁူပ်ႉထူပ်းၺႃးၼႃႈႁိူၼ်းတီႈလီ လုၵ်ႈလၢင်းတီႈလီ တၢင်းၶီၼင်ႇႁိုဝ်တေယၢၼ် တၢင်းၽၢၼ်ၼင်ႇႁိုဝ်တေၸဵဝ်းၽၢတ်ႇ ၼမ်ႉယၢတ်ႇၽွၼ်းလီ တႃဝုၼ်ႇပုၼ်ႈၽွၼ်း တီႈႁဝ်းၶႃႈ ပၢတ်ႈထၼႃႇ ၶႂ်ႈႁူပ်ႉထူပ်းထိုင်ၺႃးၼၼ်ႉ တေဢဝ်ၽႆးၸပ်းတဵၼ်းတႆႈလႆႈ ဝၼ်းပွၵ်ႈတေႃႇႁူး ဝၼ်းပုတ်ႉ တီႈ 31 ၼႂ်းဝၼ်းမိူဝ်ႈၽုၵ်ႈ လိူၼ်ပႅတ်ႇလွင်ႈ 11 ၶမ်ႈ ပိၼ်ႇလွင်ႈႁၢႆႉ ပဵၼ်လွင်ႈလီ ၽႆးၸပ်းတဵၼ်းတႆႈ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေးၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ။ ၵူၺ်းၼႃႇ မိူဝ်ႈၼႆႉတႄႉ ဢမ်ႇပႆႇလီဢဝ်ၽႆးၸပ်းတဵၼ်းတႆႈ ဢဝ်ၵူဝ်းၵႆႇဝႆႉတီႈၶဵင်ႇၽြႃးၶႃႈ ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးဝၼ်းဢၢင်ႇၵႃႇ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇဝႃႈပဵၼ်ဝၼ်းလီဝၼ်းပႅတ်ႈ ဝၼ်းမျၢတ်ႈဝၼ်းထုၼ်း တၢၼ်ႇလႂ်ၵေႃႈယဝ်ႉ ပိူၼ်ႈလႄႇၵၼ်သိုဝ်ႉၶိူင်ႈၸၢၵ်ႈ ၸဵမ်မၼ်းၽူင်းၼႃႇလီႇ လူတ်ႉလႃးၵႃးၶီႇ ၸၢၵ်ႈထႆၸၢၵ်ႈယဵပ်ႉၶူဝ်း ပိူၼ်ႈဢမ်ႇလႄႇၵၼ်သိုဝ်ႉ ႁူပ်ႉထူပ်းၺႃးဝၼ်းဢၢင်ႇၵႃႇ ဢမ်ႇဝႃႈပီလႂ် လိူၼ်လႂ် ဝူင်ႈလႂ် ဝၼ်းလႂ်ၵေႃႈယဝ်ႉ ပိူၼ်ႈငိူင်ႉဝႄႈၵၼ်ၶႃႈ ဢၢင်ႇၵႃႇၼေႃႈ။ ပၢႆဢမ်ႇပေႃးဢၢင်ႇၵႃႇ မိူဝ်ႈၼႆႉ ဢမ်ႇလီတေၸႃႉဢွၵ်ႇၵႂႃႇၵႃႉမိူင်းၵႆလႄႈ ဢမ်ႇလီတေၸႃႉၶၢႆႉတီႈယူႇတီႈၵိၼ်တီႈသဝ်း ၵွပ်ႈပိူဝ်ႈဝႃႈ ယုၵ်ႉၶိတ်ႈတူၵ်းသႂ်ႇၼင်ႇပၢတ်ႈသွင် ၸိုဝ်ႈဝႃႈ ၵႃႇလၵိၼီႇယုၵ်ႉ ယုၵ်ႉၶၢႆႉၵႂႃႇယဝ်ႉ ဢမ်ႇပဵၼ်ပုၼ်ႈၽွၼ်းလီ တႃႇတူဝ်ႁဝ်း ၼႃႈႁိူၼ်းႁဝ်း ၼႃႈၵၢၼ်ႁဝ်း ၵႂႃႇယူႇတီႈမႂ်ႇ ၵမ်းၵေႃႉၼၼ်ႉယူႇလီ ၵေႃႉၼႆႉယူႇလီ လႆႈႁူႉလူႉႁၢႆတၢႆပႅတ်ႈၵၼ်ဝႃႈ ၼႃႈၵၢၼ်ယုပ်ႈယွမ်းဝႃႈ ယုင်ႈယႃႈယုင်ႈယၢပ်ႇဝႃႈ ၸႃႉၸိူဝ်းၼႆႉလူး ၼၼ်ႉပိူၼ်ႈႁွင်ႉဝႃႈ ၵႃႇလၵိၼီႇ မၼ်းပဵၼ်ၽွၼ်းလီ တေႃႇၵၢမ်ႇၸတႃႇဝႃႇသၼႃႇ ပၢၼ်ပဵၼ်ၵူၼ်းႁဝ်း မိူဝ်ႈၼႆႉဢမ်ႇလီၶၢႆႉၼေႃႈ။ တၢင်းတီႈဢမ်ႇလီတူၵ်းသႂ်ႇတီႈၽႆး ဢမ်ႇလီတေၸႃႉႁဵတ်းမေးယႃႉ ၶႂၢၵ်ႈသွင်ႇၽႆး ၵျွင်းၽႆး တီႈၽဝ်ထၢၼ်ႇၽဝ်သုၼ်လႄႈ ဢမ်ႇလီတေၸႃႉသိုဝ်ႉၵႅတ်ႉသိုဝ်ႉၵဵင်း မေႃႈၶဝ်ႈမေႃႈၽၵ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်ၶႃႈ မၼ်းမူၺ်ႉလွင်ႈၼမ်ႉမေႃႈ ဢမ်ႇလီတေၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉၶုတ်း ၼမ်ႉမေႃႈ ၼမ်ႉႁွင်ႇ ၼမ်ႉၼွင် ထွၵ်ႈၼမ်ႉ ဢဝေႇၸီႇၵေႃႈ ဢမ်ႇလီႁဵတ်း ၸႃႉၸိူဝ်းၼႆႉ လီငိူင်ႉဝႄႈၼေႃႈ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး ပၢႆႈဢမ်ႇပေႃး မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတေၸႃႉသိုဝ်ႉမႃမႃးလဵင်ႉ ၸိုဝ်ႈၵေႃႈလၢတ်ႈယူႇယဝ်ႉဝႃႈ ဝၼ်းပႅတ်ႈ ဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတေၸႃႉလူင်းၼႃႈၵၢၼ်မႂ်ႇပႃး ၼႂ်းဝၼ်းမိူဝ်ႈၼႆႉၶႃႈ။ ပႅၵ်ႉသမ်ႉဝႃႈပဵၼ်ဝၼ်းႁူဝ်ၶဝ်ႈ ပႅၵ်ႉသမ်ႉဝႃႈပဵၼ်ဝၼ်းၵုင်ႇယႂ်ႇ ပႅၵ်ႉသမ်ႉဝႃႈ ၶိင်ႇၼႃႇလီႇၵွင်မွင်းယၢမ်းမျၢတ်ႈ ႁူပ်ႉထူပ်းထိုၵ်ႇၺႃး ၼင်ႇပၢတ်ႈသီႇ ၽူႈမီးပလေႃးယၢမ်းၵေႃႈယဝ်ႉ ၶမ်ႈဢမ်ႇပေႉလုၵ်ႈဝၼ်း မိူဝ်ႈၼႆႉ မင်ႇၵလႃႇၼီႇ မင်ႇၵလႃႇမျၢတ်ႈ ဢမ်ႇလီတေၸႃႉႁဵတ်းႁႅၵ်ႈ ၵူႈသမ်ႇၵူႈလွင်ႈ ဢမ်ႇဝႃႈတၢင်းမိူင်းတႆးလႄႈမိူင်းထႆး ပဵၼ်ၼင်ႇၼႆၶႃႈ ဝၼ်းမိူဝ်ႈၼႆႉၼေႃႈ။ ၵူၺ်းၼႃႇ ၸိူဝ်းၸႃႉ သိုပ်ႇႁဵတ်းၼႃႈၵၢၼ်ၵႂႃႇ သိုပ်ႇၵႃႉသိုပ်ႇၶၢႆ ႁဵတ်းတၢင်းမၢၵ်ႈမီးၵႂႃႇ ဢမ်ႇပဵၼ်သင်ၶႃႈ ၵွပ်ႈပိူဝ်ႈႁဝ်းႁဵတ်းမႃးၵၼ်ယူႇ ၵူႈမိူဝ်ႈၵူႈဝၼ်းယဝ်ႉၼေႃႈ။ မိူၼ်ၼင်ႇပီႈၼွင်ႉႁဝ်းၶႃႈ ၸိူဝ်းၸႃႉ လႆႈလိုဝ်ႈလႆႈၵိုတ်းၵေႃႈယဝ်ႉ ၸိူဝ်းၸႃႉ လႆႈၵႂႃႇပုၵ်ႉၸေႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၼႂ်းဝၼ်းမိူဝ်ႈၼႆႉ ဢမ်ႇပႆႇလီဢၽႆးၸပ်းတဵၼ်းတႆး ဝဵင်းၵဵင်းမႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် သထေးယူႇႁိူၼ်းၶမ်း မႅတ်ႉတႃႇပႃႇရမီႇ မႅတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ ၶွင်သုင်း သွင်လၵ်း သွင်သြႃႇသမႃး ၶူးဝႃးၸဝ်ႈႁဝ်းၶႃႈ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပေႃးပဵၼ်တီႈၵျွင်း မီးႁႂ်ႈပူႇၸေႃႇၵူဝ်းၵွႆႇတီႈလဵဝ် ၵေႃႈတီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပူႇၸေႃႇတီႈ မႄႈပႃႈဝၼ်းၼႃး တီႈၼၼ်ႈတီႈလဵဝ်ၵူၺ်းၶႃႈ။ ႁဝ်းၵႂႃႇႁဵတ်းၵၢၼ်ၵုသူဝ်ႇ ၵၢၼ်ၵျွင်း တီႈၼၼ်ႈတီႈၼႆႈ ဢလူဝ်း တူၺ်းမိူၼ်လီၼႃႇ ပေႃႈၸေးလေး ၸႃႉၸိူဝ်းၼၼ်ႉ ဢမ်ႇၸႂ်ႈၶွင်ၶႃႈႁဝ်းၼေႃႈ။ သၢႆၶၢဝ် ပေႃႈၸေးလေး ပၢၼ်ၵဝ်ႇ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ဢမ်ႇၸႂ်ႈယႃႈယႃၵိၼ် ယႃႈယႃသမ်ႉ ၶႂ်ႈၶျႃႉတမ်း ဝိုတ်ႉဝိုတ်ႉ ပိုတ်ႉလဵၼ်ႈ ၼင်ႇႁိုဝ်ၵေႃႈလႆႈ ၶႂ်ႈသဵတ်ႈၵေႃႈလႆႈ ၶႂ်ႈၸိူဝ်းၵေႃႈလႆႈ ဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၶွင်မီးၵႃႇထႃႇ မီးဢၸရိယႃႇ တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ မီးၵႃႇထႃႇတူဝ်တႅမ်ႈ ယဝ်ႉၵႃႇထႃႇတူဝ်ၸုၵ်းတူဝ်မုၼ်း တူဝ်တႅမ်ႈလႄႈ တူဝ်ၸုၵ်းတူဝ်မုၼ်း တီႈႁဝ်းတေမႃး ၸုၵ်းမုၼ်းပဝ်ႇၵႃႇထႃႇ မိူၼ်ၵၼ် ပီႈၼွင်ႉႁဝ်းၶႃႈၼေႃႈ။ လွင်ႈလူင်းဢၢင်းၵႃႇထႃႇ မၼ်းဢမ်ႇၸႂ်ႈဝႃႈ ၽႂ်လူင်းၵေႃႈလႆႈ ႁဝ်းတေလူင်းတူဝ်ၵ တူဝ်ၶ တူဝ်င ဢွၼ်တၢင်းၼႆႉ ၵ ၶ ၵ ၵ င ၸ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  ယ တ တ တ ထ ၼ ပ ပ ၽ ၽ မ ႁဝ်းတေလူင်းတူဝ်လႂ်ဢွၼ်တၢင်း တီႈမၼ်းပဵၼ်မင်ႇၵလႃႇ တႃႇၽူႈမီးတၢင်းသတ်ႉထႃႇ ဝႃႇသၼႃႇ ထိုၵ်ႈလႆႈပူႇၸေႃႇ ၶွင်တႄႉတႄႉမႃး ၵူဝ်းၵွႆႇတႃႇယဝ်ႉ။ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ၵႃႇထႃႇသၢႆမႁႃႇမႅတ်ႉတႃႇယႂ်ႇလူင် တေလႆႈမျႃႉထွၵ်ႇမျွၵ်ႈပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင် သႂ်ႇတီႈလႅမ်တဵၼ်းတႄႉတႄႉသေလႄႈ ၵူဝ်းၵွႆႇတႆႈ ၼင်ႇႁိုဝ်တေလႆႈလူး။ မၢင်ၵေႃႉလႆႈတၢင်းယူႇလီ မၢင်ၵေႃႉလႆႈတၢင်းမၢၵ်ႈမီး မၢင်ၵေႃႉလႆႈတၢင်းႁၵ်ႉတၢင်းပႅင်း မၢင်ၵေႃႉလႆႈၼႃႈၵၢၼ်တီႈလီ ပေႃႈလဵင်ႉတီႈလီ မၢင်ၵေႃႉလႆႈလုၵ်ႈလၢင်းတီႈလီ မၢင်ၵေႃႉတၢင်းၶီယၢၼ်တၢင်းၽၢၼ်ၵေႃႈလႆႈၽၢတ်ႇယၢၼ်ၵႂႃႇသေလႄႈ ၼမ်ႉယၢတ်ႇၽွၼ်းလီ တီႈလႆႈသူးတွင်းတိူင်း ပၢတ်ႇထၼႃႇၶႂ်ႈႁူပ်ႉထူပ်းၺႃး ပိူၼ်ႈၵေႃႈလႆႈႁူပ်ႉထူပ်းၺႃးၵၼ်ၼေႃႈလူး။ မၢင်ၵေႃႉၵေႃႈလႆႈဢွင်ႇလွင်ႈတၢင်းၵႃႉတၢင်းၶၢႆ မၢင်ၵေႃႉၵေႃႈလႆႈဢွင်ႇၵဵဝ်ႇလူၺ်ႈလွင်ႈ လုၵ်ႈလၢင်းလုၵ်ႈလၢၼ်ၶႃႈ။ မၢင်ၵေႃႉၶႂ်ႈမီးလုၵ်ႈမီးလၢင်း မီးႁေပွၵ်ႈ တေႃႇပေႃးလႆႈမႃးၵျၢင်ႉၵမ်ၼပ်ႉယမ်လီ ပူႇၸေႃႇၵူဝ်းၵွႆႇ ဢူဝ်း လႆႈ 2 ပီပၢႆ ပေႃႈၸေးလေး လႆႈလၢၼ်ဢွၼ်ႇမႃးဝႃႈ ၸူမ်းသိူဝ်းၼႃႇၶႃႈ။ မီးၵေႃႉမႃးသိုပ်ႇသၢၼ်ဢဝ် ၶိူဝ်းပေႃႈၶိူဝ်းမႄႈ ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈ။ ၵူၺ်းၼႃႇ ဢမ်ႇၸႂ်ႈလႆႈဝႃႈ ပီတင်းပီ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ် ဢမ်ႇတႆႈႁေပွၵ်ႈ ၶႂ်ႈၶိုၼ်ႈယႂ်ႇမၢၵ်ႈမီး မိူၼ်ၼင်ႇပိူၼ်ႈ မၼ်းၵေႃႈဢမ်ႇလႆႈ။ ၸၢတ်ႈတင်းၸၢတ်ႈ ပၢၼ်တင်းပၢၼ် ပီတင်းပီ ဢူဝ်း ပူႇၸေႃႇမႃးတႆႈႁေပွၵ်ႈလဵဝ် သူးတွင်းတိူင်းပဵၼ်ဢၼ်ပၢၵ်ႇဢဵၼ်ႁဵင်မဵဝ်း မၼ်းၵေႃႈဢမ်ႇၸႂ်ႈ ပီႈၼွင်ႉႁဝ်းၶႃႈ။ မိူၼ်ၵူၼ်းႁဝ်းၵိၼ်ၶဝ်ႈတႃၵၢင်ၼႂ် ၼင်ႇႁိုဝ်ဢသၢၵ်ႈသၢႆၸႂ်ႁဝ်း တေယူႇၵႂႃႇထိုင်ၵၢင်ဝၼ်းတဵင်ႈ၊ ႁဝ်းၵိၼ်ၶဝ်ႈၵၢင်ဝၼ်းတဵင်ႈ ၼင်ႇႁိုဝ်ဢသၢၵ်ႈသၢႆၸႂ် ၵႃႇယတူဝ်ႁဝ်း တေယူႇၵႂႃႇလႆႈ တေႃႇပေႃးထိုင်ၵၢင်ၶမ်ႈ ၵိၼ်ၶဝ်ႈၶမ်ႈ ၼင်ႇႁိုဝ်ၵႃႇယတူဝ်ၸႂ် ႁၢင်ႈၽၢင်ပၢၼ်ပဵၼ်ၵူၼ်း တေယူႇၵႂႃႇလႆႈ တေႃႇပေႃးထိုင်မိူင်းလႅင်း မိူဝ်ႈၽုၵ်ႈမႃး တိုၵ်ႉမီးလူမ်းႁၢႆၸႂ် တိုၵ်ႉထူၺ်ႈၸႂ်လႆႈယူႇ ၼၼ်ႉၶႃႈလူး။ ၵၢၼ်ပွင်ၵၢၼ်လီ ၵွင်းမူးၵုသူဝ်ႇ ပူႇၸေႃႇၵူဝ်းၵွႆႇၵေႃႈ မိူၼ်ၼင်ႇၵၼ်ၶႃႈ။ ၸိူဝ်းၸႃႉလႆႈၼပ်ႉယမ် ပူႇၸေႃႇၵူဝ်းၵွႆႇမႃး လႆႈ 6 ပီ ပေႃႈၸေးလေး လႆႈ 7 ပီ ပေႃႈၸေးလေး ၽွၼ်းလီႁဝ်းၶႃႈ လႆႈႁူပ်ႉထူပ်းၺႃးဢေႃႈ။ ဝႃႇသၼႃႇပိူၼ်ႈ ႁိူဝ်ႈႁိူင်းပိူင်းသႂ်ၶႃႈ၊ ပိူၼ်ႈဢိုပ်း ႁဝ်းမီးၵိၼ်ၶႃႈ၊ မၼ်းပဵၼ်ၼင်ႇၼႆၶႃႈ။ ပိူၼ်ႈတူၵ်းယၢပ်ႇတူၵ်းၵိၼ်း ႁဝ်းတင်းမီးၸႂ်ႉမီးၸၢႆႇယူႇၶႃႈ။ ၼၼ်ႉၶႃႈယဝ်ႉ ပီႈၼွင်ႉႁဝ်းၶႃႈ ပွင်ႇၸႂ်လီ၊ ပီႈၼွင်ႉတၢင်းမႄႈတႅင်ႇ ပီႈၼွင်ႉတၢင်းမိူင်းၽၢင် ပီႈၼွင်ႉတၢင်းလွႆသၵဵတ်း ပီႈၼွင်ႉသလပီး ပီႈၼွင်ႉတၢင်းမူၵ်ႉၶူၵ်ႉ ၸႃႉၸိူဝ်းၼႆႉ ပိူၼ်ႈပွင်ႇၸႂ်လီၶႃႈ၊ ပိူၼ်ႈမေႃသုတ်ႉမေႃၶၢႆႉၶႃႈ။ ၵၢပ်ႈပၢၼ်ၵမ်ႇၽႃႇလေႃးၵ တေသုၵ်ႉယုင်ႈတၢၼ်ႇလႂ်ၵေႃႈ ၵၢမ်ႇၸတႃႇဝႃႇသၼႃႇႁဝ်း မၼ်းတေလႆႈၵိလိတ်ႈၵႄႈၶႆ မူၼ်ႉမႄးၵႂႃႇတၢင်းၼႃႈ။ မၢင်ၵေႃႉ ဢမ်ႇဢဝ်လွင်ႈတၢင်းၵျၢင်ႉလီၵမ်လီ ၼပ်ႉယမ်ၵူဝ်းၵွႆႇ ဢမ်ႇဢဝ်မႃးၵျၢင်ႉၵမ်ၼပ်ႉယမ် ဢမ်ႇဢဝ်မႃးသွၢင်းသိမ်းဝႆႉ ၼႂ်းမၢၵ်ႇႁူဝ်ၸႂ် ၸွင်ႇႁၼ်ၶႃႈ။ မိူဝ်ႈၶိုၼ်ႈယႂ်ႇမၢၵ်ႈမီးၵေႃႈ ၵႂၢင်ႈၵႂၢင်ႈၵႂႃႇၵႂႃႇ ၵျႂႃႇတေႃႇပီႈတေႃႇၼွင်ႉ သမ်ႉတေႃႇပီႈတေႃႇၼွင်ႉ ၼၼ်ႉၼႃႇ ပီႈၼွင်ႉႁဝ်းၶႃႈ။ ၵမ်းလိုၼ်းသုတ်း တူၵ်းယၢပ်ႇတူၵ်းၵိၼ်းမႃး မၢင်ၵေႃႉၵေႃႈ လႆႈၸပ်းယေႃးၵႃႇၼႃႇ၊ မၢင်ၵေႃႉ လႆႈလူႉႁၢႆတၢႆပႅတ်ႈၵၼ်ၵႂႃႇ၊ မၢင်ၵေႃႉၵေႃႈ ၼႃႈႁိူၼ်းတႃယေး ပေႃးတႅၵ်ႇယၢႆႈယုင်ႈယၢႆႈ၊ ႁဵတ်းႁႂ်ႈလုၵ်ႈလၢင်းလုၵ်ႈလၢၼ် ပေႃးလႆႈၽၢၼ်ပေႃႈၽၢၼ်မႄႈ၊ ႁဵတ်းႁႂ်ႈပေႃႈမႄႈ ပေႃးလႆႈၽၢၼ်လုၵ်ႈၽၢၼ်လၢၼ် ၸႃႉၸိူဝ်းၼႆႉလူး။ မၼ်းပဵၼ်ၼင်ႇၼႆ။ ၵၢမ်ႇၸတႃႇဝႃႇသၼႃႇၵူၼ်းၵေႃႈ မိူၼ်ၼင်ႇၼႃႇလီႇပၼ်ႇမူၼ်းၼႆႉ မၼ်းမီးၶိုၼ်ႈမီးလူင်း၊ မိူဝ်ႈၶိုၼ်ႈႁဝ်းတေၶိုၼ်ႈၼင်ႇႁိုဝ်၊ မိူဝ်ႈလူင်းႁဝ်းတေလူင်းၼင်ႇႁိုဝ် ၼၼ်ႉၶႃႈယဝ်ႉ။ တၢင်းၵျၢင်ႉလီၵမ်လီ ပဵၼ်ၽွၼ်းလီ တေႃႇပၢၼ်ပဵၼ်ၵူၼ်းၼႆလႄႈ ထိုင်လႆႈၽိတ်ႈမွၵ်ႇႁႂ်ႈပီႈၼွင်ႉႁဝ်းၶႃႈ။ မၢင်ၵေႃႉ ပိူၼ်ႈၵေႃႈ ပူႇၸေႃႇၵူဝ်းၵွႆႇ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူတ်းလိူၼ်လပ်း ပိူၼ်ႈဢမ်ႇၵၢတ်ႇဢမ်ႇၵျႃႉ။ ၵူၺ်းၼႃႇ ၸိူဝ်းၸႃႉဝႃႇသၼႃႇပိူၼ်ႈ ထိုၵ်ႇလွင်ႈၸူၵ်ႈလွင်ႈလၢပ်ႈၼႆႉ ပိူၼ်ႈတႆႈပွၵ်ႈသွင်ပွၵ်ႈ မၢင်ၵေႃႉလႆႈတႆႈလိူၼ်လဵဝ် 3 လိူၼ် 6 လိူၼ် ဢၵျူဝ်းမၼ်းမျႃႉထွၵ်ႇယဝ်ႉၶႃႈ။ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈပိုတ်ႇၽုၺ်ႇၼၢမ်ႇ ၵၢမ်ႇၸတႃႇဝႃႇသၼႃႇၼၼ်ႉ လႆႈႁူပ်ႉထူပ်းထိုၵ်ႇၺႃး ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵၼ်ယဝ်ႉ။ ၵွပ်ႈပိူဝ်ႈဝႃႈ လႆႈပိုင်ႈဢိင်သႅင်ၾႆး တဵၼ်းဢၢင်းၽိူၵ်ႇဢၢင်းၶၢဝ် တီႈပဵၼ်ၵႃႇထႃႇထူႇတႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၶႃႇထႃႇသၢင်ႈၸႂ် လႆႈၵႂႃႇၽိတ်ႈပၢင်းပူႇၸေႃႇၶွင်တႄႉတႄႉ မႃးၵူဝ်းၵႂၢႆႇတႆႈ တီႈႁိူၼ်းတီႈယေး တီႈယူႇတီႈၵိၼ်တီႈသဝ်း ၽူဝ်လႄႈမေး မေးလႄႈၽူဝ် ယုမ်ႉယုမ်ႉယၢႆႈယၢႆႈ လႆႈၵိၼ်လႆႈၼုင်ႈ လႆႈဝႆလႆႈၵႂႃႇလႆႈပႆ လႆႈႁဵတ်းဢၢင်ႈသၢင်ႈပွင်သၢင်ႈပႃႇရမီႇ ၸွမ်းၵၼ်တင်းၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ ၼၼ်ႉၶႃႈလူး ပီႈၼွင်ႉႁဝ်းၶႃႈ။ မိူၼ်ၼင်ႇမၢင်ၵေႃႉ ပိူၼ်ႈတေတႆႈၵၼ်မိူဝ်ႈၽုၵ်ႈ ဝႃႇသၼႃႇတီႈပိူၼ်ႈထုၵ်ႇလွင်ႈၸူၵ်ႈလွင်ႈလၢပ်ႈ ၸိူဝ်းၸႃႉတိုၵ်ႉပုၵ်ႈၸေႃႇၵူဝ်းၵႂၢႆႇတႆႈမႃး လိူၼ် 2 လိူၼ် 4 5 လိူၼ် ပီ 2 ပီ ပိူၼ်ႈၵေႃႈၶတ်းၸႂ်တႆႈၵၼ် ပိူၼ်ႈႁဵတ်းယူႇတႃႇသေႇ ပိူၼ်ႈၵႂႃႇ ပိူၼ်ႈၵိုတ်း ၼင်ႇႁိုဝ်တေၸွမ်းၶိုတ်းတၢင်းယူႇလီမၢၵ်ႈမီးၶွင်ႁဝ်း တေလႆႈသိုပ်ႇၵႂႃႇ ဝၼ်းတႃႇမိူဝ်းၼႃႈ ၵၢမ်ႇၸႃႇတႃႇတေႁိုင်ပိူင်သႂ်ၵႂႃႇၼႃႈ။ ၵူၺ်းၼႃႇ ၸိူဝ်းၸႃႉပိူၼ်ႈပုၵ်ႈၸေႃႇတႆႈမႃး ဢူဝ်ႈ ပဵၼ် 6 7 ပီ 7 8 ပီၼၼ်ႉ ပိူၼ်ႈပွင်ႇၸႂ်လီၼႃႇ ပိူၼ်ႈၵႂႃႇၵမ်း ပိူၼ်ႈပုၵ်ႈၸေႃႇမႃးၵမ်း ႁႃႈၸုမ်ႇ 10 ၸုမ်ႇသေလႄႈ ဝၼ်းလီဝၼ်းထုၼ်း ပိူၼ်ႈပႂ်ႉထႃႈထွမ်ႇယိၼ်းလႆႈတႆႈယူႇတႃႇသေႇၼေႃႈ။ မိူၼ်ၼင်ႇဝဵင်းၵဵင်းမႆႇၼႆႉ ၵႂၢင်ႈယႂ်ႇတၢၼ်ႇလႂ် ပေႃးပဵၼ်တီႈၵျွင်း ပုၵ်ႈၸေႃႇလႆႈတီႈလဵဝ်ၶႃႈ တီႈၵျွင်းဝတ်ႉၽြႃးသိင် ဝေႃးရမႁႃႇဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း တီႈမႄႈပႃႈဝၼ်းၼႃး။ ယဝ်ႉၵေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ ယူႇတၢင်းသရပီးဝႃႈ တၢင်းလွႆသၵဵတ်းဝႃႈ တၢင်းမေႃႇသၢင်ဝႃႈ ပီႈၼွင်ႉတၢင်းလွၼ်ႉၸၼ်ႉ ပီႈၼွင်ႉတၢင်းမူၵ်ႇၶူၵ်ႉၼွႆႉ မူၵ်ႇၶူၵ်ႉလူင် ပီႈၼွင်ႉတၢင်းႁၢင်လူင် လွႆၶမ်း ၼွင်ႁွႆ ၸႃႉၸိူဝ်းၼႆႉ ယူႇၸွမ်းႁိမ်းႁွမ်းဝၢင်းႁိူဝ်းမိၼ် ၸႃႉၸိူဝ်းၼႆႉ မႃးတီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ၸမ်ၼႃႇၶႃႈ။ သုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ႇပွၼ်ႇႁဝ်ႉ ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ဝိၼ်ဝၢႆႇၼႃႈၶဝ်ႈ ယူႇၽၢႆႇၶႂႃမိုဝ်း ၸပ်းတၢင်းလူင် ႁၢင်လူင်ဝဵင်းၵုမ်ၵၢမ်ၼႆႉ ၵမ်းလဵဝ်ဢေႃႈ။ ၼႂ်းဝဵင်းလမ်းပုၼ်းၵေႃႈ ပုၵ်ႈၸေႃႇၵူဝ်းၵႂၢႆႇလႆႈတီႈလဵဝ်ၶႃႈၼေႃႈ။ မႃးၼႂ်းဝဵင်းလမ်းပုၼ်း တီႈဝၢင်းၸဝ်ႈမႄႈၸႃႇမတေႇဝီႇ ၶဝ်ႈၵႂႃႇၼႂ်းဝၢင်းၸဝ်ႈမႄႈၸႃႇမတေႇဝီႇ ယူႇတၢင်းတႂ်ႈၵၢတ်ႇၼွင်လွၵ်ႇ တီႈၼၼ်ႈတီႈလဵဝ်ၶႃႈ။ လမ်းပုၼ်း တၢင်းလမ်းပုၼ်း မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၵူၺ်းၶႃႈ။ ပီႈၼွင်ႉတၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း မႃးပုၵ်ႈၸေႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်းပႃႇလႅတ်ႇ တၢင်းၸၢၼ်းတၢင်းတႂ်ႈၵျွင်းပႃႇလႅတ်ႇ ပုၵ်ႈၸေႃႇတီႈၼၼ်ႈ။ ပီႈၼွင်ႉတၢင်းလွႆတဝ်ႇတၢင်းႁွတ်ႈ ၸွမ်တွင်း တေၵႂႃႇတီႈႁွတ်ႈၵေႃႈလႆႈ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းတႂ်ႈႁူင်းယႃသႄႉယုင်ႇႁွတ်ႈ ႁူဝ်ၵိဝ်ႈႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ပီႈၼွင်ႉတၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ပုၵ်ႈၸေႃႇၵူဝ်းၵႂၢႆႇလႆႈ ၼႂ်းမႄႈၸႅမ်ႇ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႈလိၵ်ႈၼၼ်ႉၶႃႈ ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းမႄႈလိမ်းမႄႈတႅင် လႅၼ်လိၼ် မႄႈလိမ်းမႄႈတႅင် လႅၼ်လိၼ်ၵဵင်းလၢဝ် ၸႃႉၸိူဝ်းၼႆႉ မႃးတီႈဝၢၼ်ႈၵျေႃႇလႄးၵေႃႈလႆႈၶႃႈ။ တီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ၵျေႃႇလႄး ပူၼ်ႉၾႆးလႅင်ၽႅပ်ႉမႅပ်ႈမႃး ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင်ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇၶွင်တႄႉတႄႉလႆႈတီႈၼၼ်ႈ။ တဵၼ်းႁွမ်ၸဝ်ႈၶုၼ်သိၵျႃး တဵၼ်းဢၢင်းၽိူၵ်ႇဢၢင်းၶၢဝ် ႁူမ်ႈလူၺ်ႈၵမ်တႅမ်ႈ ၽိတ်ႈပၢင်းမိူဝ်းဝႆႈပၼ်ယဝ်ႉ သေၶျွင်ႉသေၶျႃး တႃႇပီႈၼွင်ႉႁဝ်းၶႃႈ တေတႆႈဢဝ်ၸူၵ်ႈဢဝ်လၢပ်ႈ ဝၼ်းမိူဝ်ႈၽုၵ်ႈၼေႃႈ ၵၢင်ၼႂ်လႆႈၵၢင်ၶမ်ႈလီၶႃႈ။ ယဝ်ႉၵေႃႈ တႃႇဝုၼ်ႇပုၼ်ႈၽွၼ်း တေပုၵ်ႈၸေႃႇၵူဝ်းၵႂၢႆႇတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ပိတ်ႉၸေးၶဝ်ႈႁိူၼ်းၶဝ်ႈယေးၵၼ် ၼႂ်းဝၼ်းသွၵ်ႉၵျႃႇ ဝၼ်းသုၵ်းတီႈ 2 လႄႈ တႃႇဝုၼ်ႇပုၼ်ႈၽွၼ်း ၸိူဝ်းၼႃႈၸႃႉ ပီႈၼွင်ႉႁဝ်းၶႃႈ တေတႆႈပႅတ်ႈၵၼ် ၼႂ်းဝၼ်းလိူၼ် 8 လပ်း တၼင်းၼူၺ်ႇ ဝၼ်းတိတ်ႉတီႈ 4 ဝၼ်းၼၼ်ႉ တႆႈပႅတ်ႈ ၸုမ်ႈၽႂ်ၸုမ်ႈမၼ်း ၵေႃႉၸုမ်ႈၸုမ်ႈသေလႄႈ ဢၢပ်ႇၼမ်ႉမၢၵ်ႇၶႂၼ်မၢၵ်ႇႁၢၼ်ပေႃႈ မၢၵ်ႇၶႂၼ်မၢၵ်ႇႁၢၼ်မႄႈ မၢၵ်ႇၶႂၼ်မၢၵ်ႇႁၢၼ်ငဝ်း မၢၵ်ႇၶႂၼ်မၢၵ်ႇႁၢၼ်ယၵ်ႉတူၺ်းငဝ်း ဢၢပ်ႇပႅတ်ႈဝၼ်းၼၼ်ႉသေလႄႈ တႆႈဢဝ်ၶိုၼ်းၵေႃႈ ပဵၼ်ဝၼ်းတၼင်းလႃႇ ဝၼ်းၸၼ်တီႈ 5 လိူၼ် 9 မႂ်ႇ ၶိုၼ်ႈ 1 ၶမ်ႈၼၼ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ မိူၼ်ၼင်ႇပီႈၼွင်ႉတၢင်းၸႆးပရႃးၵၢၼ် မိူင်းၽၢင် ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူဝ်းၵႂၢႆႇ တီႈလဵဝ်ၶႃႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃဝရီးၽြႃးၸဝ်ႈၽၢင် ၽြႃးၼၢင်းသၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆးၼွၵ်ႈၶၢႆးၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆးၼႂ်း မႄႈဢၢႆးတႃႈတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်သီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၸိူဝ်ႉၶိူဝ်းတႆးႁဝ်းၶႃႈ 1 ပီ ႁဝ်းၶႃႈၵေႃႈ မီးပီမိူၼ်ၼင်ႇပိူၼ်ႈ ဝၼ်းပိူၼ်ႈမီး 365 ဝၼ်း မၢင်ပီ 366 ဝၼ်း မိူၼ်ၼင်ႇပီၼႆႉ ႁဝ်းၵေႃႈမီးမိူၼ်ၼင်ႇပိူၼ်ႈၶႃႈ။ ပိူၼ်ႈမီးလိူၼ်တင်း 12 ႁူၺ်ႇ ၶိူဝ်းတႆးႁဝ်းၶႃႈ မီးလိူၼ်တင်း 12 ႁူၺ်ႇ မိူၼ်ၼင်ႇၵၼ်ၶႃႈ။ ပိူၼ်ႈမီးပီၼပ်ႉတွၵ်ႇဝႃႈ လၢႆလၢႆပီယဝ်ႉ ၵၢၼ်ၵေႃႇတင်ႈပုၵ်းတင်ႈ ပီသႃႇသၼႃႇ ပီဢင်းၵိတ်ႉၼႄႇ ပီၵေႃးၸႃႇၼႄႇ ၸိူဝ်ႉၶိူဝ်းတႆးႁဝ်းၶႃႈၵေႃႈ မီးမိူၼ်ၼင်ႇပိူၼ်ႈ။ ပီတႆးႁဝ်း 2118 ၼီႈယဝ်ႉလူး မိူဝ်ႈလဵဝ်ၼႆႉ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီၶွင်ဢင်းၵိတ်ႉၵေႃႈ 2024 ပီသႃႇသၼႃႇ 2567။ ပေႃးၸိူင်ႉၼင်ႇၼၼ် ၽိင်ႈထုင်းတၢင်းႁၢင်ႈလီ တၢင်းယဵၼ်ႇငႄႈ တၢင်းၵျၢင်ႉလီၵမ်လီ ၸိူဝ်ႉၶိူဝ်းတႆး ၵဵဝ်ႇလူၺ်ႈၵၢၼ်သႃႇသၼႃႇ ၵၢၼ်ၵျွင်းႁွင်ႈဝတ်ႉ ထဝၢၼ်ထဝ်ႈၼႃး သြႃႇသမႃး သြႃႇတၵႃႇ တပႄးတပၢၼ်း ၶုပ်ႉၵၢၼ်ဝၢၼ်ဝႆႈ ၵျၢင်ႉလီၵမ်လီ ၵူၼ်းသိုပ်ႇၵူၼ်း ပၢၼ်သိုပ်ႇပၢၼ် ႁူဝ်ပွင်ပီ လၢႆပၢၵ်ႇလၢႆႁဵင်ပီ မိူင်းၵူၼ်းမႃး။ ပေႃးပဵၼ်လိူၼ်ၸဵင်ၵေႃႈ ပွင်ႇဝႃႈ လိူၼ်ႁူၺ်ႇတီႈၼိုင်ႈ ႁဝ်းမီးပွႆးပီမႂ်ႇ တေငဝ်ႈၶဝ်ႈ ၶိုၼ်ႈပီမႂ်ႇတႆး လိူၼ်ၸဵင်မႂ်ႇ ၶိုၼ်ႈ 1 ၶမ်ႈ ယဝ်ႉၵေႃႈ ပွႆးလူႇၶဝ်ႈမႂ်ႇ တေငဝ်ႈၶဝ်ႈလိူၼ်မႂ်ႇ ပီမႂ်ႇမႃး ပိူၼ်ႈၵေႃႈလႆႈလူႇၶဝ်ႈမႂ်ႇၼမ်ႉမႂ်ႇ။ ပေႃးလိူၼ်ႁူၺ်ႇတီႈသွင် ပိူၼ်ႈႁွင်ႉဝႃႈလိူၼ်ၵမ် ပီႈၼွင်ႉတႆးႁဝ်းၵေႃႈ တေမီးပွႆးပၢင်ဝတ်ႉ သင်ႇၶႃႇရႁၢၼ်း ပႃးၵၼ်ဢွၵ်ႇၵႂႃႇၵျၢင်ႉၵမ်ၸွမ်း ပႃႇႁဵဝ်ႈႁၢမ်း ပႃႇႁဵဝ်ႈသၢင်းၶႅင် ၵျွင်းၵၢၼ်ၵျွင်း ဝၢၼ်ႈႁၢမ်း တီႈၽီလူးၽီၽႆးမၼ်း မိူၵ်ႈလိူင်ႇၼႃႇ ၵႂႃႇမဵတ်ႉတႃႇ ၵႂႃႇသၢင်ႈပႃႇရမီႇၵၼ် ၼႆဢႃႈ။ ပေႃးလိူၼ်ၵမ်ၼေႃႈ ပိူၼ်ႈၵေႃႈတေမီးပွႆးပၢင်ဝတ်ႉၵၼ် ယဝ်ႉပၢႆပေႃး ပိူၼ်ႈၵေႃႈတေလူႇၶဝ်ႈပုၵ်းၶဝ်ႈတမ်ငႃးၵၼ် ၼၼ်ႉလိူၼ်ၵမ် ပီႈၼွင်ႉႁဝ်းၶႃႈ ပွင်ႇဝႃႈလိူၼ်ႁူၺ်ႇတီႈသွင်။ ပေႃးလိူၼ်သၢမ်ၵေႃႈ ပဵၼ်ပွႆးၶဝ်ႈယႃႇၵူႉ ပွႆးၶဝ်ႈယႃႇၵူႉ ဢဝ်ၶဝ်ႈၼိုင်ႈ ယဝ်ႉၵေႃႈ ထူဝ်ႇလိၼ်ငႃး ဢဝ်မႃးတူမ်ႈမႃးႁုင် ၼွၵ်ႈလေႃးၵၼ်သေလႄႈ ဢဝ်မႃးပဵၼ် ပိူၼ်ႈႁွင်ႉဝႃႈပဵၼ်ၶဝ်ႈယႃႇၵူႉလိူၼ်သၢမ်။ ယဝ်ႉၵေႃႈ ပွႆးၶဝ်ႈလၢမ်ၵေႃႈ တေပဵၼ်လိူၼ်သၢမ်မိူၼ်ၼင်ႇၵၼ် ပိူၼ်ႈတေလူႇလိူၼ်သၢမ်မူၼ်းၵၼ် ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ယဝ်ႉၵေႃႈ ပေႃးႁွတ်ႈၽႅဝ်မႃး ၽွင်းယၢမ်းပဵၼ်လိူၼ်သီႇၼႆႉၵေႃႈ ပိူၼ်ႈတေမီးပွႆးၵွင်လူဝ်ႇၶႃႈ ပိူၼ်ႈဢဝ်ၽိုၼ်းမႃးၵွင်ၵၼ်သေလႄႈ ပိူၼ်ႈဢဝ်မႃးထွင်ႇပိူင်းပၼ် ၵၢၼ်ၵျွင်းႁွင်ႈဝတ်ႉပုတ်ႉထသႃႇသၼႃႇ။ ယဝ်ႉၵေႃႈ ပၢႆပေႃးပွႆးတၢင်ႇထီးၵွၵ်းမူးၼႄႇ ၶိုၼ်ႈဝႆႈၽြႃးၸေႇတီႇၵွၵ်းမူး ထၢတ်ႈမျၢတ်ႈတီႈၼၼ်ႈတီႈၼႆႈၼႄႇ ပိူၼ်ႈၵေႃႈတေႁဵတ်းၵၼ်ၼႂ်းလိူၼ်သီႇမူၼ်း။ ယဝ်ႉၵေႃႈ ပွႆးသၢင်ႇလွင်း ၸႃႉၸိူဝ်းၼႆႉ တေပဵၼ်လိူၼ်သီႇၶႃႈ။ ယဝ်ႉၵေႃႈ လိူၼ်သီႇမူၼ်း ပိူၼ်ႈၵေႃႈတေမီးပွႆးလွင်းၶဝ်ႈသွမ်းသၢၼ် ပီႈၼွင်ႉႁဝ်းၶႃႈၼေႃႈ ၶဝ်ႈသွမ်းသၢၼ် ၼႂ်းၵၢၼ်တီႈဝႃႈ ၸဝ်ႈသင်ႇၶႃႇရႁၢၼ်း တေတုင်းၵၼ်ၼႂ်းလိူၼ်သီႇမူၼ်းၶႃႈ။ ပေႃးပဵၼ်လိူၼ်ႁႃႈ ဢူဝ်ႈ ၸႃႉၸိူဝ်းၼႆႉ တေပဵၼ်ပွႆးသွၼ်းၼမ်ႉဝႃႈ ပွႆးၵၼ်ႇတေႃးဝႃႈ သွၼ်းၼမ်ႉၵၼ်ႇတေႃး တေႃႇသွၼ်းၽြႃးပဵၼ်ၸဝ်ႈဝႃႈ ၸႃႉၸိူဝ်းၼႆႉ ၵၼ်ႇတေႃးတေႃႇပေႃႈထဝ်ႈမႄႈထဝ်ႈဝႃႈ ပူႇႁဝ်းၼၢႆးႁဝ်း ပေႃႈႁဝ်းမႄႈႁဝ်းဝႃႈ သြႃႇသမႃးဝႃႈ သၢႆၶူၼ်ႁူဝ်ပႅတ်ႈဝႃႈ ၸႃႉၸိူဝ်းၼႆႉ ပၢႆပေႃးလိူၼ်ႁႃႈၵေႃႈ ၶဝ်ႈမုၼ်းႁေႃႇတွင်ၵူၺ်ႈ ပီႈၼွင်ႉႁဝ်းၶႃႈၼေႃႈ။ ဢၼ်ၼႆႉပဵၼ်ၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ပေႃးပဵၼ်လိူၼ်ႁူၵ်းမႃး ဢူဝ်ႈ ၵမ်းၼၼ်ႉ ပိူၼ်ႈၵေႃႈတေမီးပွႆးလၢင်ႉၵျွင်းယဝ်ႉ ပွႆးၼူၽႆးယဝ်ႉ လၢင်ႉၵျွင်းႁႂ်ႈသႃႇသၼႃႇမူတ်းသႂ် ယဝ်ႉၵေႃႈ ပွႆးၼူၽႆးၵေႃႈ တႃႇႁဝ်းတေယွၼ်းၼမ်ႉယွၼ်းၽူၼ် တေႃႇၸဝ်ႈၶုၼ်သိၵျႃး တီႈယူႇၼိူဝ်ၵၢင်ႁၢဝ်ၶႃႈ။ ပေႃးပဵၼ်လိူၼ်ၸဵတ်း ဢူဝ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈတေမီးပွႆးလူႇၸႂ်ဝၢၼ်ႈၶိုၼ်းၸဝ်ႈမိူင်း သိုပ်ႇၸတႃႇပၼ်ၼႃႈဝၢၼ်ႈၼႃႈမိူင်း ၼင်ႇႁိုဝ်တေႁိူဝ်ႈႁိူင်းၵႂႃႇၼႃႈ ဢမ်ႇမီးၽေးၶဵၼ်ဢၼ်ႇတရႃႇယ တေႃႇၵဝ်းတေႃႇၵူၼ်းၼႂ်းဝၢၼ်ႈၼႂ်းမိူင်း။ ယဝ်ႉၵေႃႈ သင်ႇၶႃႇရႁၢၼ်း ပိူၼ်ႈၵေႃႈတေသွပ်ႇလိၵ်ႈၵၼ်ၼႂ်းလိူၼ်ၸဵတ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈတေမီးပွႆးလူႇၶဝ်ႈတူမ်ႈလႅမ်ထႅင်ႈ ၶဝ်ႈၶိူဝ်းတႆးႁဝ်းၼႆႉ လူႇၼမ်ၼႃႇ တႄႇလိူၼ်ၵမ် လိူၼ်သၢမ်ၵႂႃႇ တႄႇလိူၼ်ၸဵင် တေႃႇပေႃးမႃးထိုင်လိူၼ်ၸဵတ်းၶႃႈ။ ပေႃးထိုင်လိူၼ်ပႅတ်ႇမႃး ၼၼ်ႉၵေႃႈလူႇသၢင်ႇၵၢၼ်းၵမ်ဝႃႇ လူႇမွၵ်ႇမႆႉၶဝ်ႈဝႃႇ သင်ႇၶႃႇရႁၢၼ်းၶဝ်ႈဝႃႇၵၼ်ၶႃႈ။ ပေႃးပဵၼ်လိူၼ်ၵဝ်ႈ ဢူဝ်ႈ ၵမ်းၼႆႉၵေႃႈတေပဵၼ်ပွႆးလူႇတူၼ်ႈပႅၵ်ႉ ပိူၼ်ႈဢဝ်ပႅၵ်ႉဢဝ်ၽိုၼ်းၼႆႉ မႃးမတ်ႉၵၼ်ပဵၼ်ၵူပ်ႉသေလႄႈ ဝၢၼ်ႈတႂ်ႈဝၢၼ်ႈၼိူဝ် တိုတ်ႉၸၼ်ၵၼ်ပဵၼ်လမ်းတုမ်ယႂ်ႇယႂ်ႇ ဝၢၼ်ႈလႂ်ပေႉ ပိူၼ်ႈၵေႃႈတိုတ်ႉမိူဝ်းၵႂႃႇ ၵႂႃႇလူႇတီႈၵျွင်းသေလႄႈ လႆႈတႆႈထွင်ႇပိူင်ပၼ် ပုတ်ႉထသႃႇသၼႃႇ ႁႂ်ႈႁိူဝ်ႈႁိူင်းပိူင်းသႂ်ၵႂႃႇၼႃႈသေလႄႈ လိူၼ်ၵဝ်ႈလႄႈလိူၼ် 10 ၼႆႉ မၼ်းတေၵၢပ်ႈၵဵဝ်ႇၵၼ်ဢိတ်းၼိုင်ႈၵေႃႈ ပွႆးမႁႃႇတုၵ်ႉၶႃႈ။ မွင်တီႈမီးလိူၼ်ၵဝ်ႈ မွင်တီႈမီးလိူၼ် 10 ပိူၼ်ႈတေၸူၵ်းဢဝ်ၶႃႈ။ တၵႃႇမႃးၸူၵ်း ၸဝ်ႈသင်ႇၶႃႇရႁၢၼ်း ပၢင်းမိူဝ်းႁေႃးတြႃး သုင်းသွမ်းတီႈႁိူၼ်း ၼၼ်ႉပိူၼ်ႈႁွင်ႉဝႃႈ ပွႆးမႁႃႇတုၵ်ႉၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းၵၢင်ဝႃႇၵေႃႈ ပိူဝ်ႈဝႃႈ ၽေးဢၼ်ႇတရႄႇၼမ်ၼႃႇၼႆလႄႈ ၽႂ်လႂ်ၸွင်ႇတေလႆႈပွင်ၵၢၼ်လီ ၵွင်းမူးၵုသူဝ်ႇ ပိူၼ်ႈထိုင်ႁဵတ်းၼႂ်းဝႃႇ ပွႆးမႁႃႇတုၵ်ႉၶႃႈ။ မွင်တီႈလိူၼ်ၵဝ်ႈ မွင်တီႈလိူၼ် 10 ပေႃးၼႂ်းလိူၼ် 10 တဵမ်တဵမ်ၼၼ်ႉ ပိူၼ်ႈတေမီးပွႆးဢၢပ်ႇၼမ်ႉပီ ဢၢပ်ႇၼမ်ႉမႄႈ ၼႂ်းၼမ်ႉၵႄးယႂ်ႇယႂ်ႇ ပိူၼ်ႈတေသၢႆႇပႅတ်ႈ သၢႆႇၶူၼ်ႁူဝ်ပႅတ်ႈ လွႆးႁၢင်ပႅတ်ႈ ၵူႈသမ်ႇၵူႈလွင်ႈ။ ယဝ်ႉၵေႃႈ ပၢႆပေႃး တေမီးပွႆးၶဝ်ႈသွမ်းသၢၼ်လႄႈ လိူၼ် 10 မူၼ်းၼႆႉၵေႃႈ တေမီးပွႆးလၢဝ်ဝီႇတဵင်ႇ လၢဝ်ဝီႇတဵင်ႇပႃး လဵပ်ႈသွမ်းတေႃႇလူင်ပႃး ၼႂ်းၽိင်ႈထုင်းတၢင်းႁၢင်ႈလီၶိူဝ်းတႆး။ ဢလူဝ်း ၵမ်းၼၼ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇလိူၼ် 11 ယဝ်ႉၼႆၵေႃႈ တေမီးပွႆးၽြႃးလူင်းမိူင်းယဝ်ႉလူး။ ၼႂ်းဝၼ်းလိူၼ် 11 လွင်ႈ 1 ၶမ်ႈၼႃႇ ၽြႃးတေလူင်းမိူင်း ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ပွႆးႁူင်းၽႆးမိၼ်ၼႄႇ ပွႆးၵၼ်ႇတေႃးလိူၼ် 11 ၼႄႇ ပွႆးၶဝ်ႈမုၼ်းၸွၵ်းၼႆႉ ပိူၼ်ႈတေႁေႃႇၶဝ်ႈမုၼ်းၸွၵ်း ဢဝ်ဝႆႉတမ်းၵူၼ်းတီႈပိူၼ်ႈမႃးယွၼ်းၵၼ်ႇတေႃး တေႃႇထဝ်ႈဝၢၼ်ႈထဝ်ႈၼႃး ၸွမ်းႁိူၼ်းၸွမ်းယေးၼေႃႈ။ ယဝ်ႉၵေႃႈ တႆးတဵၼ်းဢွၵ်ႇဝႃႈ တႆးၽႆးဢွၵ်ႇဝႃႈ တႆးတဵၼ်းႁဵင်ဝႃႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈၼေႃႈ။ ၵမ်းၼၼ်ႉၵေႃႈ ပေႃးယဵပ်ႇယၢင်ႈၶဝ်ႈၵႂႃႇ တေဢဝ်လိူၼ် 11 လွင်ႈ တေႃႇပေႃးထိုင်လိူၼ် 12 မူၼ်း ၼၼ်ႉၵေႃႈ တေပဵၼ်ပွႆးၵထိင်ႇ ပီႈၼွင်ႉႁဝ်းၶႃႈၼေႃႈ။ တေပဵၼ်ပွႆးၵထိင်ႇ ပွႆးၵထိင်ႇ ၵမ်ႈၼမ်ၼမ် ၶိူဝ်းတႆးႁဝ်း ပိူၼ်ႈတေလႄႇၵၼ် လိူၼ် 12 ၶႃႈၼေႃႈ။ ယုၵ်ႉယွင်ႈၶူးမေႃတႆး ၽူႈၶႅၼ်ႇ ၽူႈလူင်ႉလႅၼ်ႇ ၽူႈမီးပိင်ႇၺႃႇၺၢၼ်ႇၵေႃႈ လိူၼ် 12 ၶႃႈ ပွႆးၵထိင်ႇ။ ၵမ်းၼၼ်ႉၵေႃႈ တေလႆႈသိုပ်ႇသူင်ႇပီၵဝ်ႇထႅင်ႈ ၸႃႉၸိူဝ်းၼႆႉ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ မီးၽြႃးပဵၼ်ၸဝ်ႈ ဢုပၵုတ်ႈၼႆႉ ပိူၼ်ႈၵေႃႈ တေတၢင်ႇသွမ်းဢုပၵုတ်ႈ ၼႂ်းလိူၼ် 12 ၼေႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးတီႈမီးပွႆးဝူင်းၵူတ်ႉ ဝၢင်ႇၵပႃႇ ၸႃႉၸိူဝ်းၼႆႉ ပိူၼ်ႈၵေႃႈ တေမီးတၢင်းမူၼ်ႈပျေႃႇၵၼ် ၼႂ်းလိူၼ် 12 မူၼ်း ပီႈၼွင်ႉႁဝ်းၶႃႈ။ ပဵၼ်ၽွၼ်းလီ ၵျၢင်ႉလီၵမ်လီ ၶိူဝ်းတႆးႁဝ်းၶႃႈၼေႃႈ။ ပီႈၼွင်ႉမိူင်းငၢႆး ၼႃးဝၢႆ မိူင်းၼႃႉ ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈဝၢၼ်ႈမႄႈၼႃႉ တီႈသႅင်ႇၸရိယႃးသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ်ၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ တီႈပိူၼ်ႈၶၢႆၸၢၵ်ႈယဵပ်ႉၶူဝ်ႇ ၶိူင်ႈၸႂ်ႉၾႆး။ ပီႈၼွင်ႉတၢင်းမိူင်းပၢဝ်ႉ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႆႇ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် လႆႈတီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၾႆးၶဵဝ်ၾႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆ ပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်းတႅင်ႇၶႃႈ သႅင်ႇၸိၼ်းၸႅင်ႇၸေး ပိူၼ်ႈသုတ်ႉမိူဝ်းပိုတ်ႇၽုၺ်ႇယူႇတီႈႁိူၼ်း တီႈႁိူၼ်းမႄႈထဝ်ႈၵီႇ ထူဝ်ႇၽူး ယူႇႁၢင်ဝၢၼ်ႈၵွင်မႆႉႁႆႈ လုၵ်ႉတၢင်းလၵ်းတႅင်ႇ ၶိုၼ်ႈၵုင်းလွႆ ငွၵ်ႈၵႂႃႇၽၢႆႇသၢႆႉ ၵႂႃႇတၢင်းၵဵတ်ႉၶိဝ်း တႃႈလူတ်ႉလၢဝ်ထွင်ႇ ပူၼ်ႉတီႈၼၼ်ႈၵႂႃႇ ယူႇႁၢင်ဝၢၼ်ႈ လင်ၶႃးႁိူၼ်းပိူၼ်ႈ သီၸွမ်ၽိဝ်ထႆး ႁိူၼ်းမႄႈထဝ်ႈၵီႇ ထူဝ်ႇၽူး မိူဝ်းပုၵ်ႉၸေႃႇတီႈၼွင်ႉႁွမ် ယူႇတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ သၼ်ယွမ်သၢမ်ပူး မီးယဝ်ႉၶႃႈ တီႈႁိူၼ်းမႄႈထဝ်ႈသႅင် ၽိတ်ႈပၢင်းမိူဝ်းဝႆႉပၼ်ယဝ်ႉၼေႃႈ တီႈသၼ်ယွမ်ၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းပၢင်ပေႃႇၵွင်းလူမ်း သႅၼ်ႁႆမႁႃထၢတ်ႈ မႃးတီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပတထ သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆး ပုၵ်ႉၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းမႄႈသူၺ် လွႆဝႃးဝီး လွႆၸၢင်ႉ ပုၵ်ႉၸေႃႇၵူဝ်းၵႆႇလႆႈတီႈမႄႈသူၺ်ၶႃႈ။ တီႈသၢၼ်သူမ်တဵတ်ႉ ၽြႃးၼရေးသူၼ်မႁႃရၢတ်ႈ တီႈမီးၸၢင်ႉတူဝ်ယႂ်ႇယႂ်ႇလူင်လူင်ၶႃႈ။ ဝဵင်းပႃႇပဝ်ႈ တၢင်းႁွင်ႇတၢင်းၼိူဝ် ယူႇတီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်း ၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမီးလူတ်ႉမီးၵႃးၼၼ်ႉၶႃႈ။ မႄႈၶၸၢၼ်း ပုင်ႇၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၶႃႈ။ ပီႈၼွင်ႉႁဝ်းၶႃႈၼေႃႈ မီးပေႃႈထဝ်ႈမႄႈထဝ်ႈ ယွၼ်းၼမ်ႉၵႂၢမ်း ၼၢင်းမူႇသႂ်ႁိူင်းၶႃႈ။ သေလၢႆၸၢႆးတႆး ၵိၼ်ယႃႈၽိၼ်ႇ ထွမ်ႇယိၼ်းၸွမ်းၵၼ် သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ သီလႆႈပၢၼ်ၵူၼ်းၶိုၵ်ႉလူင် ပဵၼ်ၵူၼ်းၵိၼ်ယႃႈၽိုၼ် ၸႂ်ၵူၼ်းၼုမ်ႇ ၸူမ်းတႄႉတႄႉၶႃႈ။ ၶႃႇရဝႃႉ ၵူမ်ႈၵွမ်ႈၼွမ်းဝႆႈ ၶွပ်ႈၶုၼ်မုၼ်တၢင်းၵေးၸူး ယႂ်ႇယႂ်ႇၼမ်ၼမ် သြႃႇသမႃးၸဝ်ႈႁဝ်းၶႃႈ တၢင်းဝဵင်းၵဵင်းတုင်လႄႈ တၢင်းမႄႈႁွင်ႈသွၼ်ၶႃႈ။ ပေႃးၸိူင်ႉၼင်ႇၼၼ် ၸိူဝ်းၸႃႉလႆႈပၢႆႈၽေး ၽေးပၢင်တိုၵ်းပၢင်ယိုဝ်းမႃးၼေႃႈ မိူဝ်ႈလဵဝ်ၵေႃႈ လူၼ်ႉမႃးတၢင်းမိူင်းထႆး မိူင်းတႆးပွတ်းၸၢၼ်း ၼမ်ၼႃႇၶႃႈ မိူဝ်ႈလဵဝ်ၼႆႉၼေႃႈ။ ႁူမ်ၸူမ်းႁပ်ႉတွၼ်ႈတေႃႇၵၼ် မဵတ်ႉတႃႇဢီးလူတေႃႇၵၼ်သေၵမ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇငၢဝ်းၸႃႉၸိူဝ်းၼႆႉၵေႃႈ တူၺ်းယူႇၶႃႈ ထွမ်ႇယူႇၶႃႈ။ ၵူၺ်းၼႃႇဝႃႈ မွင်မဵဝ်းတီႈမၼ်းတေႁဵတ်းႁႂ်ႈ ၵူၼ်းႁဝ်းမေႃးမေးၵၼ်ၼႆလႄႈ ၵူဝ်လႆႈပဵၼ်ဝႃႈ ဝႆၽြႃးမၢႆႁဝ်း ၶူၼ်ႉၵႂၢမ်းၵဝ်ႇ မၼ်းတေမေႃးမေးၵၼ် ဢမ်ႇၶႂ်ႈ ၸိူဝ်ႉၶိူဝ်းတႆးႁဝ်း တႅၵ်ႇယၢႆႈယုင်ႈယၢႆႈတေႃႇၵၼ်ၼေႃႈ။ မိူဝ်ႈၼႆႉ လေႃႇမုၼ်တူၼ်ၸႂ်ပၼ်ၵေႃႈ ၼမ်ၵႂၢမ်းၼၢင်းမူႇသႂ်ႁိူင်း သေလၢႆၸၢႆးတႆး ၵိၼ်ယႃႈၽိၼ်ႇၶႃႈ။ ပေႃးၸိူင်ႉၼင်ႇၼၼ် ၼုမ်ႇႁၢႆးၸၢႆးယိင်း လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၶႃႈႁဝ်း ၵိူတ်ႇႁူပ်ႉထူပ်းၺႃး ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး တင်းၵျူဝ်းၸႃးႁဝ်းၶႃႈ ၶႅၼ်းတေႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်း ၶႅၼ်းတေႃႈ မၵ်းမၼ်ႈမၼ်ႈၵိုမ်း ယူႇၼႂ်းတၢင်းႁိူဝ်ႈႁိူင်း ပိၼ်ႇၸသီႇလႁႃႈပႃး ပႃႇၼႃႇတိပႃႇတႃႇ ၵျၢင်ႉလႆႈၵမ်လႆႈ ဢသၢၵ်ႈတေယိုၼ်းယၢဝ်းၵႂႃႇၼႃႈ ဢတိၼ်ႇၼႃႇတႃႇၼႃႇ ႁဝ်းၵျၢင်ႉလႆႈၵမ်လႆႈ မၵ်းမၼ်ႈမၼ်ႈၵိုမ်းလႆႈ ဢုၵ်ႉၸႃႇပိၵ်ႉၸေး ငိုၼ်းၶမ်း တၢင်းယူႇလီမၢၵ်ႈမီး တေယူႇၸေႇၸေႇမေးမေး ဢမ်ႇလႆႈမၢပ်ႇမႂ် ဢမ်ႇလႆႈမီးၽႂ်တေမႃးငိတ်ႈမၢပ်ႇမႂ်ဢဝ်လႆႈ ၵႃႇမေႇသုမိတ်ႉသႃႇ မၵ်းမၼ်ႈမၼ်ႈၵိုမ်းလႆႈ ဢမ်ႇႁိူင်းၵိူင်း ၵေႃႈပွင်ႇဝႃႈ ၽူဝ်လႄႈမေး မေးလႄႈၽူဝ် မီးတၢင်းသိုဝ်ႈယူဝ်းတေႃႇၵၼ် လုၵ်ႈလၢင်းႁဝ်း တေလႆႈမီးၽူဝ်လဵဝ်မေးလဵဝ်သေလႄႈ ႁဝ်းတေဢမ်ႇလႆႈယၢပ်ႇၵိၼ်း လွင်ႈၶေႃႈၵႃႇမေႇသု တေဝႆႉၸူးၼမ် လႆႈပႃးၵၼ်ၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၶိုၼ်ႈလုမ်းမၢပ်ႇမႂ်တေႃႇၵၼ် မၼ်းမီးၶႃႈ။ ပေႃးႁဝ်းမၵ်းမၼ်ႈမၼ်ႈၵိုမ်းလႆႈ ၶေႃႈၵႃႇမေႇသု ၶေႃႈမုသႃႇဝႃႇတ တေလီတေၵျႃႉၵေႃႈ ၵွပ်ႈပိူဝ်ႈဝႃႈ ဝႃႇၸႃႇ ဝၸီႇၵမ်ႇ ပၢၼ်ပဵၼ်ၵူၼ်း ဢမ်ႇလႆႈပႅတ်ႉလႆႈလႅၼ် တေႃႇတူဝ်ၸဝ်ႈၵဝ်ႇ တေႃႇၽူဝ်တေႃႇမေး တေႃႇသြႃႇသမႃး တေႃႇၽူႈမီးၵုင်ႇမီးမုၼ် တေႃႇလုၵ်ႈတေႃႇလၢင်း လုၵ်ႈလၢင်း ဢမ်ႇလႆႈပႅတ်ႉလႅၼ် ၸႂ်ႉဝႃႇၸႃႇ ယႃႉတဝ်ႈၵဝ်း ဢဝ်ဝႃႇၸႃႇ ၼမ်ႉၵႂၢမ်းႁႅမ်ငႅၼ်းတေႃႇပိူၼ်ႈ မၼ်းၵေႃႈတေပဵၼ်ပုၼ်ႈၽွၼ်းလီၶႃႈ။ ၽူဝ်မေးဢုပ်ႇတေႃႇၵၼ် သူပ်းမေႃဢႃႇ ၼႃႈမေႃယုမ်ႉ လွတ်ႈၵႂၢမ်းမုၼ်ႈၵႂၢမ်းပျေႃႇတေႃႇၵၼ် ပဵၼ်ပုၼ်ႈၽွၼ်းလီၶႃႈ။ ၶေႃႈသုရႃႇမေႇရယ သုရႃႇပီႇယႃႇ ၼမ်ႉမဝ်းသလိၵ်ႈ မေႃယႃ ယႃၽိူၵ်ႇယႃလမ် ၽႂ်ငိူင်ႉဝႄႈ ယူႇယၢၼ်ၵႆလႆႈ။ ဢူဝ်း ၵူၼ်းၵေႃႉၼၼ်ႉ ပၢၼ်ပဵၼ်ၵူၼ်းၵေႃႈ တေဢမ်ႇလႆႈၸပ်းယေႃးၵႃႇ တေဢမ်ႇလႆႈပဵၼ်တၢင်းၶၢၼ်ၸႂ် ပၢၼ်ပဵၼ်ၵူၼ်းလူး ၵေႃႈလႆႈသုၵ်ႉယုင်ႈယုင်ႈၵဵဝ်ႇလူၺ်ႈယဝ်ႉ။ လူဝ်ႇလူဝ်ႇ လႆႈငိုၼ်းၶမ်းမႃးတႄႉ ၵူၺ်းၼႃႇ ဢမ်ႇလႆႈၸႂ်ႉ ဢမ်ႇလႆႈၸၢမ်း ပိူၼ်ႈၶိုၼ်းမႃး ႁုပ်ႈသိမ်းဢဝ်ၵေႃႈမီး။ မႃးၼွၼ်းၽႅပ်ႉတႃၶၢၼ်ၸႂ် ပႂ်ႉတူၺ်း ဢုၵ်ႉၸႃႇပိၵ်ႉၸေးလၢႆလၢႆ ၶႂ်ႈၵိၼ်လႆႈၵိၼ် ၶႂ်ႈၼုင်ႈလႆႈၼုင်ႈ သုၵ်ႉယုင်ႈယူႇတႃႇသေႇၶၢၼ်ၸႂ် ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ ဢမ်ႇၶႂ်ႈလႆႈပဵၼ်ၼႆလႄႈ ပုတ်ႉထၵေႃးတမၽြႃး ထိုင်လႆႈၵျူဝ်းၸႃး ဢမိင်ႉၶျ လေႃးၵီႇယ ႁဝ်းတေၶႅၼ်းလူင်ႉလႅၼ်ႇၵေႃႈ မၵ်းမၼ်ႈမၼ်ႈၵိုမ်းယူႇၼႂ်းၶေႃႈ ပိၼ်ႇၸသီႇလႁႃႈပႃး တၢင်းၵျူဝ်းၸႃးၵေႃႈ ယႃႇပေလႆႈၽိတ်းပိူင်ႈႁိူင်းၵိူင်းၼႂ်း မၢႆမီႈဝၢၼ်ႈမိူင်းဢေႃႈ ပီႈၼွင်ႉႁဝ်းၶႃႈၼေႃႈ။ ပၼ်ႁႅင်းၸႂ်ၶႃႈ ဢမ်ႇလႆႈသင်ႇ ဢမ်ႇလႆႈသွၼ်ၶႃႈ။ ၸိူဝ်ႉၶိူဝ်းတႆးႁဝ်း မီးၶွင်လီၶွင်မျၢတ်ႈ ၶွင်ၶႅၼ်းလူင်ႉလႅၼ်ႇတင်းၼမ် ပေႃးႁဝ်းဢမ်ႇလိူၵ်ႈတႃႇတေဢဝ်မႃးပဵၼ်တၢင်းၵျၢင်ႉလီၵမ်လီပၼ် လုၵ်ႈလၢင်းလုၵ်ႈလၢၼ် ၸိူဝ်ႉၶိူဝ်းတႆး ၵေႃႈမိူၼ်ၼင်ႇႁဝ်းၶႃႈမီး ဢုၵ်ႉၸႃႇပိၵ်ႉၸေးလီ ငိုၼ်းၶမ်းတီႈလီ ပိင်ႇၺႃႇလီ လိၵ်ႈလၢႆးတီႈလီ သိမ်းသိူင်ႇဝႆႉၼႂ်းတိုၵ်း ပွႆႇႁႂ်ႈမၼ်းသုမ်းသဵင်ႈၵႂႃႇပဵၼ်ဝၼ်းဝၼ်း ၵေႃႈဢမ်ႇပဵၼ်ပုၼ်ႈၽွၼ်းလီ လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆးၵေႃႈ တေယဵၼ်းၵႂႃႇပဵၼ်ပိူၼ်ႈတိၵ်းတိၵ်းဢေႃႈၼေႃႈ ပီႈၼွင်ႉႁဝ်းၶႃႈ။ မႄႈသၢႆတႃၶီႈလဵၵ်းဢေႃႈ ပုၵ်ႈၸေႃႇၵူႈၵၢႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃးတႄႉတႄႉ တႃႇတီႈတေတႆႈဢဝ်ၸူၵ်ႈဢဝ်လၢပ်ႈၵၼ် ဝၼ်းမိူဝ်ႈၽုၵ်ႈၼႆႉၼေႃႈ ၵၢင်ၼႂ်လႆႈၵၢင်ၶမ်ႈ လီဢဝ်လႅမ်ႈၸေးၽိူၵ်ႇ သထေးယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်းၶႃႈ ယူႇတၢင်းလၢၼ်ႉသွင်ဢေႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ႇၶွင်ႇ တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႈသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင်ႈ ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပႃႇ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်ႈလွႆ တီႈပိူၼ်ႈၶၢႆပုင်းၽႆးၼမ်ၼမ် တႄႇတၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမႅတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇပုၵ်ႈၸေႃႇတီႈ ဝဵင်းၵဵင်းသႅၼ်ၶႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်း ၸဝ်ႈပေႃႈၽၵ်းတူပႃႇသၵ်း ပုၵ်ႈၸေႃႇလႆႈတီႈၼၼ်ႈ။ ပီႈၼွင်ႉပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် မီးႁႂ်ႈပုၵ်ႈၸေႃႇၵူႈၵၢႆႇ တီႈသႅင်ႇလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇတၢင်းၽႄသီႇ ၵေႃႈ ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ တီႈသီႇယႅၵ်ႈလဵၼ်ႇႁႃႈ ယူႇၽၢႆႇၶႂႃမိုဝ်းႁဝ်းၶႃႈ လဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်း ၶၢႆပဵတ်ႈ ၶၢႆပဵတ်ႈ ၶၢႆၵူၺ် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇတီႈၼၼ်ႈ။ ယဝ်ႉၵေႃႈ တၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆႈတႃႈလေႃႉ ပွၵ်ႉမူႇတီႈ 18 ၶွင်ဝဵင်းၶျႆး သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝိလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်း ပုၵ်ႈၸေႃႇလႆႈတီႈၼၼ်ႈၶႃႈ။ ပီႈၼွင်ႉတၢင်းတႃႈသုတ်း ၸႃႉၸိူဝ်းၼႆႉ မႃးတီႈၼၼ်ႈလႆႈၼေႃႈ။ ယဝ်ႉၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ်ၶႃႈ။ ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႈ ၶျုမ်ၶျူၼ်းဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇ ပုၵ်ႉၸွတ်ႇတီႈၼၼ်ႈ။ ၸိူဝ်းၸႃႉတေၵႂႃႇသိုဝ်ႉၸုၵ်း သိုဝ်ႉလၢပ်ႇ သိုဝ်ႉထီႇထူဝ်းထီႇ ဝၼ်းမိူဝ်ႈၽုၵ်ႈ ႁႂ်ႈၵိၼ်ၶဝ်ႈၼႂ်ယဝ်ႉ ႁဵတ်းႁၢင်ႈႁဵတ်းၽၢင် ၵိၼ်ၼမ်ႉယဝ်ႉ ၸင်ႇၵွႆႈၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ။ ၸိူဝ်းၸႃႉတေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႇမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီၶွင်ႇ သီပိူၵ်ႇမၢၵ်ႇၸွၵ်း သီၶမ်း ၸႃႉၸိူဝ်းၼႆႉ ယႃႇပေၼုင်ႈၵႂႃႇ ဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉႁဝ်းၶႃႈ ၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီလႅင်ၼႄႇ ၸႃႉၸိူဝ်းၼႆႉၶႃႈ သွမ်ႇထဝ်ႈသွမ်ႇၼုမ်ႇၼႄႇ ၸႃႉၸိူဝ်းၼႆႉ သီၶဵဝ်ၼႄႇ သီၶၢဝ်ၼႄႇ ၸႃႉၸိူဝ်းၼႆႉ ၸိူဝ်းၸႃႉတေၵႂႃႇသိုဝ်ႉၸုၵ်းသိုဝ်ႉလၢပ်ႇမိူဝ်ႈၽုၵ်ႈၼေႃႈ။ ပီႈၼွင်ႉမိူင်းပၢႆးၶႃႈ ၼႂ်းဝဵင်းၼွၵ်ႈဝဵင်း ပုၵ်ႉၸွတ်ႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းသၢင်းလုင်းလွမ် ၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇလႆႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃႉ တီႈသႅင်ႇၼၢင်းၵၼ်ယႃး ၸပ်းၵၼ်တင်းသႅင်ႇၼမ်ႉမၼ်းၽီထီ ၼႂ်းဝဵင်းပၢင်မၢၵ်ႇၽႃႉ ၼႃႈၵဵတ်ႉၵႃး။ ပီႈၼွင်ႉတၢင်းဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉတၢင်းႁူၺ်ႈၽႃ ပီႈၼွင်ႉတၢင်းထမ်ႈပႃ ၸႃႉၸိူဝ်းၼႆႉ ၵႂႃႇတီႈသႅင်ႇၵႃႇၽီႇၸၢင်ႉထႆး တွင်ႈထၢမ်ႁႃၼွင်ႉယိင်းသၢဝ်ၶမ်းၽူင်း ယဝ်ႉၵေႃႈ တီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်း ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပုၵ်ႉၸွတ်ႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ပီႈၼွင်ႉတၢင်းဝဵင်းၶုၼ်ယူမ်းၵေႃႈ တီႈသႅင်ႇၵွင်ႈၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်းၶႃႈ။ ၽူႈလႂ်ပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇ ၼၢမ်ႇၵၢမ်ႇၸႃႇတႃႇ ဝႃႇသၼႃႇ တႃႇတေလႆႈၵႂႃႇသိုဝ်ႉၸုၵ်းသိုဝ်ႉလၢပ်ႇ ပိူၼ်ႈလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းသွၵ်ႉၵျႃး ဢမ်ႇလႄႉၵၼ်ၵႂႃႇသိုဝ်ႉႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉၶႃႈ။ ပေႃးႁဝ်းၶႃႈပဵၼ်ၵူၼ်းလုၵ်ႈဝၼ်းဢၢင်ႇၵႃႇၼေႃႈ မိူၼ်ၼင်ႇပီႈၼွင်ႉတၢင်းဝဵင်းလမ်းပၢင်းၶႃႈၼေႃႈ တီႈထွမ်ႇယိၼ်းၵၼ်ယူႇတၢင်းလႅင်းၾဵတ်ႉပုၵ်ႉ တၢင်းလႅင်းၶွင်ယူႇထုပ်ႉ ပီႈၼွင်ႉႁဝ်းၶႃႈ တၢင်းဝႅပ်ႉသၢႆႉ jdpan9.com ပႃးၼေႃႈ။ ၼႂ်းဝဵင်းပုၵ်ႉၸွတ်ႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇၸုမ်း ႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸရွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ တွင်ႈထၢမ်တီႈၼၼ်ႈ ပုၵ်ႉၸွတ်ႇတီႈသႅင်ႇမႄႈပႃႈမႃးလီး ၸပ်းၵၼ်တင်းၵဵတ်ႉၶိဝ် တႃႈလူတ်ႉမႄႈထႃႉၵမ်းလဵဝ်ၶႃႈ။ တၢင်းႁၢင်ႈၶျတ်းၵေႃႈ တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပုင်ႇယၢင်ႇၶူၵ်ႉၼၼ်ႉၶႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူႇရီႇ ရယွင်း ၵႂႃႇတီႈၼူၼ်းထပူႇရီႇၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်းၵျွင်းတူႉၼူတ်ႉ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽသမုတ်ႉၸေႇတီႇ ၽပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်ႉ 92 ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈပဵၼ်ပုၵ်ႉတႁူး ဝၼ်းပုတ်ႉ တီႈ 31 ၼႂ်းဝၼ်းလိုၼ်းသုတ်းၶွင်ႁူၺ်ႇတီႈ 7 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃး လိူၼ်ပႅတ်ႇလွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်း ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႇ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင် ၵႄႈၵၢင်ဝဵင်းၵဵင်းမႆႇ တီႈႁဝ်းၶႃႈၵႂႃႇပုၵ်ႉၸွတ်ႇ တဵၼ်းဢၢင်းၽိူၵ်ႇဢၢင်းၶၢဝ် ၶွင်တႄႉတႄႉၵၼ် ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႉၸွတ်ႇတီႈမႄႈပႃႈဝၼ်းၼႃးလႄႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိงပႃႇလႅတ်ႇ တၢင်းတူၵ်းၵူဝ်ဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်းတီႈ 5 ႁွင်ႈတီႈ 5 ပုၵ်ႉၸွတ်ႇလႆႈတီႈၼၼ်ႈၶႃႈ။ မိူဝ်ႈၽုၵ်ႈၼၼ်ႉ တၢင်းတေဢမ်ႇလီၶိတ်းတူၵ်းသႂ်ႇတီႈႁိူၼ်း ဢမ်ႇလီတေၸႃႉပုၵ်းႁိူၼ်းမႂ်ႇ ဢမ်ႇလီၵႂႃႇတႃႈပႆတၢင်း ၸွမ်းဢဝ်ငိုၼ်းၶမ်းပီႈၸေး ဢမ်ႇလီၵႂႃႇၼႃႈၽၢႆႇတၢင်းႁွင်ႇတၢင်းၼိူဝ် ၽီလူင်ယူႇၼႃႈၽၢႆႇတၢင်းႁွင်ႇတၢင်းၼိူဝ်။ မိူဝ်ႈၽုၵ်ႈမၼ်းမူၺ်ႉလွင်ႈငိုၼ်းလႄႈၶမ်း ဢမ်ႇလီတေၸႃႉလႅၵ်ႈငိုၼ်းလႄႈ သိုဝ်ႉသႅင်သိုဝ်ႉၶမ်းဝႆႉ။ ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး ပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉဝူဝ်းမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ဢမ်ႇပဵၼ်ပုၼ်ႈၽွၼ်းလီၶႃႈ။ ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃးၶူၼ်ႁူဝ် သၢႆၶူၼ်ႁူဝ် လွင်ႈၼႆႉၵေႃႈ လီငိူင်ႉဝႄႈ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ၵူၺ်းၼႃႇ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈ တေၸႃႉတႅပ်းမႆႉဝႆႉ သိုဝ်ႉမႆႉဝႆႉ ဢမ်ႇပဵၼ်သင်ၶႃႈ။ ၶိင်ႇၼႃႇလီႇၵွင်းမွင်းယၢမ်းမျၢတ်ႈ ႁူပ်ႉထူပ်းထိုင်ၺႃး ၼင်ႇပၢတ်ႈႁႃႈ ၸိုဝ်ႈဝႃႈ တေသၼ်ထီႇယၢမ်း ယၢမ်းတေၸႃႉၽုၺ်ႇသႅင်ႇ ၶႃႉၶၢႆၶူဝ်းၵုၼ်ႇ လွင်ႈႁၢင်ႈၶိူင်ႈတၢင်းႁၢင်ႈလီ ၼၢင်းယိင်းၵူၼ်းၸၢႆး သိူဝ်ႈၶူဝ်း မုၼ်ၽွင် သၼပ်ႉၶႃး ၼမ်ႉႁွမ် တေၸႃႉပိုတ်ႇၽုၺ်ႇလႆႈလီၼႃႇ ၵွပ်ႈပိူဝ်ႈ ယုၵ်ႉၶိတ်းတူၵ်းသႂ်ႇ ၼင်ႇပၢတ်ႈႁူၵ်း ၸိုဝ်ႈသႃႇထု ယုၵ်ႉယုၵ်ႉၵႂႃႇယုၵ်ႉမႃး မင်ႇၵလႃႇ တႃႇႁူၵ်းပၼ်ၶိုၼ်ႈ ပဵၼ်ပုၼ်ႈၽွၼ်းလီၶႃႈ။ လွင်ႈၽုၵ်ႇသွမ်ႈ ဢဝ်မွၵ်ႇဢဝ်လူင် လႆႈလီၶႃႈ ဝၼ်းမိူဝ်ႈၽုၵ်ႈၼေႃႈ။ ပီႈၼွင်ႉတၢင်းမိူင်းတႆးၶႃႈ တွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်း ၼမ်ႉၸၢင် မွၵ်ႇမႆႇ ၸႃႉၸိူဝ်းၼႆႉ ပုၵ်ႉၸွတ်ႇတီႈလၢင်းၶိူဝ်းၼေႃႈ။ တီႈသႅင်ႇၼၢင်း ၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်းၶႃႈ မိူင်းတူၼ်ႈ မိူင်းဝႃႉ ပုင်ႇပႃႇၶႅမ်ၵေႃႈ ၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ်ၶႃႈ။ ၵဵင်းတွင်း ၵႃလိၵုၼိင်း ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇပေႃႈမႄႈ ၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း။ ပီႈၼွင်ႉႁဝ်းၶႃႈ တၢင်းမိူင်းတႆးပွတ်းႁွင်ႇ သုၵ်ႉယုင်ႈယုင်ႈယၢပ်ႇထူၼ်ႈ မိူဝ်ႈလဵဝ်ၼႆႉၶႃႈၼေႃႈ။ ပီႈၼွင်ႉလႃႈသဵဝ်ႈ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပုၵ်ႈၸေႃႇၼႂ်းဝဵင်းတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸႃႇလႃႇၵျေႃႇ ပွၵ်ႉၵဝ်ႈဝၢၼ်ႈ ၵျွင်းသဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း။ ဢၼ်ၼႆႉ တၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းႁႅၵ်ႈယဝ်ႉ တေလႆႈပေႉမၢၵ်ႈမီး တူဝ်ႈတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ။ တေၸႃႉၼုင်ႈၶူဝ်းလဵင်းမႂ်ႇၵေႃႈလႆႈလီ ၵႅတ်ႇၼဵပ်ႉတိၼ်ၼဵပ်ႉမိုဝ်းၵေႃႈလႆႈလီ တေၸႃႉၽုၺ်ႇၸိုဝ်ႈၶူဝ်းၵုၼ်ႇၵေႃႈလႆႈလီၶႃႈ ၼႂ်းဝၼ်းမိူဝ်ႈၽုၵ်ႈၼေႃႈ။ မိူဝ်ႈၽုၵ်ႈ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် မိူင်းတႆးလႄႈမိူင်းထႆး ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းႁဝ်းၶႃႈ။ ပုၵ်ႈၸေႃႇၵူဝ်းၵွႆႇ တႆႈၼႃႈၶဵင်ႇၽြႃး လႆႈၼႃႈၸဝ်ႈတီႈ လႆႈၼႃႈၵွင်းမူး ၼႃႈၽြႃးပဵၼ်ၸဝ်ႈလႆႈလီၶႃႈ ဝၼ်းမိူဝ်ႈၽုၵ်ႈ ပီႈၼွင်ႉႁဝ်းၶႃႈၼေႃႈ။ ၶၢဝ်ႇပေႃႇၸေးလေးပၢၼ်ၵဝ်ႇ ယွၼ်းမဵတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တေႃႈၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်း ထုၵ်ႇၺႃးတၢင်းယူႇလီ တၢင်းမၢၵ်ႈမီးသေလႄႈ သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈၽိတ်ႈပၢင်း ပုၵ်ႈၸေႃႇၵူဝ်းၵွႆႇ ၶွင်တႄႉတႄႉမႃး ၵူဝ်းၵွႆႇတႆး ႁႂ်ႈလႆႈၼင်ႇသၼ်ႇတႃႇၵၢင်ၸႂ် ဢလူဝ်ႇၽႂ်မၼ်းၼၼ်ႉၵေႃႈ ႁႂ်ႈလႆႈၸဵဝ်းလႆႈတၢင်းယူႇလီ တၢင်းမၢၵ်ႈမီးသေလႄႈ ၵၢပ်ႈပၢၼ်ၵူၼ်းၵမ်ႇၸတႃႇဝႃႇသၼႃႇ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁႂ်ႈလႆႈႁပ်ႉၶၢမ်ႇ ဢဝ်ၽွၼ်းလီ ပႃႇရမီႇ ႁဵတ်းႁၢင်ႈသၢင်ႈပွင်မႃး ႁႂ်ႈဝေႇၼေႇယသတ်ႉတဝႃႇ ၽီသၢင်သတ်းၵူၼ်း သႅင်ၽႆးတဵၼ်းဢၢင်းၽိူၵ်ႇဢၢင်းၶၢဝ် ဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ႁႂ်ႈလႆႈပဵၼ်ၶိင်းသထေး ၼၢႆးသထေး ၽူဝ်မေးယူႇၸွမ်းၵၼ် တေႃႇၸူဝ်ႈတေႃႇပၢၼ် မီးလုၵ်ႈႁႂ်ႈမီးလၢၼ် မီးၵေႃႉမႃးသိုပ်ႇသၢၼ် ၶိူဝ်းႁိူၼ်းၶိူဝ်းယေး ဢုၵ်ႉၸႃႇပိၵ်ႉၸေး ယူႇၼႂ်းၵမ်ႇၽႃႇလေႃးၵ ၸူဝ်ႈၵေႃႈယၢဝ်း ၶၢဝ်းၵေႃႈႁိုင် ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ယႃႇပေဝႃႈၼမ်ႉသိင်ႇၼႃႇ မၼ်းပဵၼ်ၼမ်ႉလီ ယႃႇသႂ်ႇတဝ်ႈ။ ယႃႇပေဝႃႈၼမ်ႉလဝ်ႈ မၼ်းပဵၼ်ၼမ်ႉႁိူဝ်ႈၶဝ်ႈ။ ၵိၼ်ယဝ်ႉတႃပၼ်ႇ ၵိၼ်ယဝ်ႉတႃပၼ်ႇ သုတ်းယဝ်ႉႁူဝ်မဝ်း သုတ်းယဝ်ႉႁူဝ်မဝ်း။ ၽၼ်းၼၢင်းသၢဝ်ဢွၼ်ႇ လဝ်ႈလဝ်ႈ ပေမႃးထုၵ်ႇမႅၼ်ႈၸႂ်။ ၽႂ်ၶႂ်ႈၶိုၼ်းၼိပ်ႉပၢၼ်ႇ ၵိၼ်သဝၼ်လီလီ၊ ၽႂ်ၶႂ်ႈၶိုၼ်းမိူင်းၽီ ၵိၼ်ႁႂ်ႈၵဵင်ႈသၢမ်ၸဝ်ႈ။ တႃႇတေၵိၼ်ၵပ်းလဝ်ႈ မီးၶႅပ်းႁူဝ်ၼဝ်ႈ၊ တႃႇတေၵိၼ်ၵပ်းလဝ်ႈ မီးလိူတ်ႈၵႆႇမဝ်ႈ။ ၵိၼ်လဝ်ႈသိူဝ်းၼႃႈ ၵိၼ်လဝ်ႈသိူဝ်းၼႃႈ တႃႇ